မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 12 ဝၼ်းထီႉ 12 8 လိူၼ် 2564။ ပေႃးထိုင်ဝၼ်းထီႉ 12 8 လိူၼ် ၵူႈပီ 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 ၵူႈပီၶႃႈၼႃႇ တီႈမိူင်းထႆးၼႆႉ ပိူၼ်ႈၸတ်းႁဵတ်းဝၼ်းမႄႈၼႃႇ၊ ပိူၼ်ႈၸတ်းႁဵတ်းဝၼ်းမႄႈ။ ပေႃးဝၼ်းထီႉ 5 ထၼ်းဝႃး သမ်ႉပဵၼ်ဝၼ်းပေႃႈ၊ ပေႃးလိူၼ်ၼႆႉသမ်ႉ ဝၼ်းထီႉ 12 သမ်ႉပဵၼ်ဝၼ်းမႄႈ။ ပိူၼ်ႈႁဵတ်းၽိင်ႈငႄႈၽိင်ႈထုင်းဢၼ်လီ ႁႂ်ႈၵူၼ်းႁဝ်း ႁူႉၸၵ်းၵုင်ႇၵျေးၸူး ၵုင်ႇပေႃႈ ၵုင်ႇမႄႈ။ ဝၼ်းပေႃႈၵေႃႈမီး ဝၼ်းမႄႈၵေႃႈမီး ဝၼ်းၶူးၼႆႉၵေႃႈမီးၼႃႇ။ ႁဝ်းလႆႈယူႇႁူင်းႁဵၼ်းၵူႈၵေႃႉၼႃႇ၊ သူၵေႃႈလႆႈယူႇႁူင်းႁဵၼ်း ႁဝ်းၵေႃႈလႆႈယူႇႁူင်းႁဵၼ်း။ ပိူၼ်ႈႁွင်ႉဝႃႈ ၶူးၼႃႇ ၶူးသွၼ်ၼႃႇ။ ၼၼ်ႉၵေႃႈမီး ဝၼ်းၶူးၼႃႇ။ ပေႃးဝႃႈဝၼ်းၶူးၼႆၵေႃႈ ပိူၼ်ႈၵေႃႈဝႆႈၶူး၊ ပေႃးဝၼ်းမႄႈ ပိူၼ်ႈၵေႃႈဝႆႈမႄႈ၊ ပေႃးဝၼ်းပေႃႈ ပိူၼ်ႈၵေႃႈဝႆႈပေႃႈ။ ပဵၼ်ၽိင်ႈငႄႈဢၼ်လီၵၼ်ၼေႃႈ။ မိူဝ်ႈၼႆႉ မႅၼ်ႈၼႂ်းဝၼ်းမႄႈ ဝၼ်းထီႉ 12 8 လိူၼ် ပေႃႈသြႃႇမိူင်းလီ လႆႈႁၢင်ႈႁႅၼ်းဢဝ် မၢႆၽူင်း မၢႆၸၢၵ်ႈလၢတ်ႈ ပိူဝ်ႇထူဝ်းရသပ်း ႁႅင်းထၢတ်ႈတူဝ်ၼပ်ႉ မီးၽုင်းမီးဢူ ႁၼ်ၼႃႈၵေႃႈ လီယုမ်ႇ ႁၼ်ၼႃႈႁၼ်တႃၵေႃႈ လီယုမ်ႇယမ် ပဵၼ်ၸိူင်ႉၼႆၶႃႈ။ ပေႃးဝႃႈ ႁၼ်ၼႃႈတႃ လီယုမ်ႇယမ်ဝႆႉ ၼၼ်ႉၵေႃႈ ပဵၼ်တူဝ်ၼပ်ႉ ဢၼ် သြႃႇၶူးမိူင်းလီ လႆႈႁၢင်ႈႁႅၼ်း တႅမ်ႈမႃးလၢတ်ႈၼႄ ၸိူဝ်းၼႆႉၵေႃႈ ပႃးယူႇၶႃႈ။ လိူဝ်သေၼႆႉၵေႃႈ မီးထႅင်ႈတင်းၼမ်ယူႇၶႃႈ။ ၼင်ႇႁိုဝ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈပေႃးလႆႈ ႁူႉတီႈပွင်ႇမၼ်း သေလႄႈ ဢဝ်ၸႂ်ႉတိုဝ်းပဵၼ်ၽွၼ်းလီ ပုၼ်ႈတႃႇသုၼ်ႇတူဝ်သူၸဝ်ႈၼႆ ၶႃႈၵေႃႈၶတ်းၸႂ် ဢဝ်မႃးၸတ်းပဵၼ်လၢႆးၵၢၼ် တူၺ်းပၼ်မၢႆၽူင်း မၢႆၸၢၵ်ႈလၢတ်ႈ ၼႃႇ ပိူဝ်ႇထူဝ်းရသပ်းသူၸဝ်ႈ။ ၵမ်း ၵႂႃႇထွမ်ႇတူၺ်းသဵင်ၵွၼ်ႇ ၸွင်ႇလႆႈယိၼ်းသဵင် လႆႈယိၼ်းသဵင်ႁူႉၼေႃႈ။ မၢင်ပွၵ်ႈၵေႃႈ လၢတ်ႈတင်းႁိုင်ၵေႃႈ ဢမ်ႇလႆႈယိၼ်းသဵင်ၵေႃႈမီးၶႃႈ။ ၵႂႃႇထွမ်ႇတူၺ်းၵမ်းၵွၼ်ႇၼႃႇ ထွမ်ႇတူၺ်းသဵင်ႁႂ်ႈၵမ်းၼႃႇ။ လႆႈယိၼ်း ယဝ်ႉၶႃႈ။ ဢေႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ လႆႈယိၼ်းယဝ်ႉၶႃႈၼႆ။ ထူဝ်း မီးၵေႃႉ မီးၸဝ်ႈၼိုင်ႈၼႃႇ တႅမ်ႈမႃးလၢတ်ႈယဝ်ႉၶႃႈ။ တိုၵ်ႉတေထွမ်ႇတူၺ်းသဵင်။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ တီႈထူဝ်းမႃးလၢတ်ႈၶႃႈၼေႃႈ။ သဵင်ၼႆႉ ဢမ်ႇပေႃးယိၼ်းလီ ၸင်ႇဝႃႈၼၼ်ႁႃႉ။ သဵင်ဢမ်ႇပေႃးလင်ၼေႃႈ။ ၶိုၼ်ႈသဵင်ထႅင်ႈလူး ၶိုၼ်ႈတူၺ်းထႅင်ႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ။ သျႄးယဝ်ႉၶႃႈ။ ပေႃးသျႄးပၼ်ႁႂ်ႈၼႆလီ။ 082-0211-458 ၼႃႇ။ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ ယိၼ်းလီ။ ၼႃႇယဝ်ႉၶႃႈဢေႃႈ။ ဢေႃႈၶႃႈ။ မိူဝ်ႈၼႆႉ တေလၢတ်ႈၼႄ ႁႅင်းထၢတ်ႈတူဝ်ၼပ်ႉ ၼႂ်းဝၼ်းမႄႈ တေပဵၼ်တူဝ်ၼပ်ႉ ဢၼ်ပေႃးၸႂ်ႉယဝ်ႉၼႆၵေႃႈ လႆႈဝႃႈ ၽွၼ်းလီမၼ်းယႂ်ႇလူင်၊ ပေႃးပိူၼ်ႈႁၼ်ၵေႃႈ ပိူၼ်ႈယုမ်ႇယမ်ၼႃႇ၊ ပေႃးပိူၼ်ႈႁၼ်ၼႃႈ ပိူၼ်ႈၵေႃႈယုမ်ႇယမ်ၼႃႇ။ မိူၼ်ႁဝ်းႁၼ်ပေႃႈႁဝ်း မိူၼ်ႁဝ်းႁၼ်မႄႈႁဝ်း မိူၼ်ႁဝ်းႁၼ်ၽူႈၼမ်းၼႃႇ၊ မိူၼ်ႁဝ်းႁၼ်ၽူႈဢွၼ်ႁူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ႁၢင်ႈႁႅၼ်းမႃး တူဝ်ၼပ်ႉ ၶႅမ်ႉၶႅမ်ႉ။ ပေႃးၽႂ်ၶႂ်ႈပဵၼ် ၵူၼ်းဢၼ် ၵူၼ်းဢၼ်ပိူၼ်ႈၼပ်ႉၼႃႈထိုဝ်တႃ ပေႃးၼႆၵေႃႈ ၸႂ်ႉၸိူင်ႉၼႆၶႃႈၼႃႇ ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉ 656 ၼႃႇ။ ဢၼ်ၼႆႉပဵၼ်သွင်ၵူႈၶႃႈၼႆႉ။ 65 ၼႆႉပဵၼ်ၵူႈၼိုင်ႈ၊ 56 ၼႆႉပဵၼ်ၵူႈၼိုင်ႈၼႃႇ။ 65 ၼႆႉပဵၼ်ၵူႈၼိုင်ႈ၊ 56 ၼႆႉပဵၼ်ၵူႈၼိုင်ႈၼႃႇ။ လူမ်းမႃးပတ်ႉတူင်ႉတူင်ႉ ဢဝ်တိတ်းႁႂ်ႈၵမ်း တူင်ႉ တိတ်းဢႃႉ။ တူဝ်ၼပ်ႉ 65 ၼႆႉပဵၼ်ၵူႈၼိုင်ႈ၊ တူဝ်ၼပ်ႉ 56 ဢၼ်ၼႆႉပဵၼ်ၵူႈၼိုင်ႈ။ တူဝ်ၼပ်ႉသွင်ၵူႈၼႆႉ ပေႃးၽႂ်မီး ၵေႃႈလႆႈဝႃႈပဵၼ်ၵူၼ်းၸၼ်ႉၵၢင်ၼႃႇ၊ ပဵၼ်ၵူၼ်းၸၼ်ႉၵၢင်။ မၼ်းပွင်ႇဝႃႈ ဢမ်ႇၽၢၼ်ယဝ်ႉၼႆၶႃႈဝႃႈ၊ ၵႂၢမ်းတႆးႁဝ်းဝႃႈ ဢမ်ႇၽၢၼ်ယဝ်ႉၼႃႇ။ သထေးႁႃႉၼႆၵေႃႈ ယူႇတီႈၼမ်ႉၵတ်ႉဢႃႉ။ ၵူၼ်းၽၢၼ်ႁႃႉၼႆတႄႉ ဢမ်ႇၸႂ်ႈၶႃႈ၊ ဢမ်ႇၸႂ်ႈၵူၼ်းၽၢၼ်လႃးလႃးၶႃႈ။ ပဵၼ်ၵူၼ်းမီးဢႃႉ၊ ပဵၼ်ၵူၼ်းမီး၊ ပဵၼ်ၵူၼ်းမီးငိုၼ်းမီးၶမ်း၊ ပဵၼ်ၵူၼ်းမီးၵိၼ်မီးၸႂ်ႉ၊ ပဵၼ်ၵူၼ်းမၢၵ်ႈၵူၼ်းမီးၶႃႈဢေႃႈ။ 65 56 ၼႆၶႃႈၼႃႇ။ ပေႃးသူၸဝ်ႈ ၸႂ်ႉတူဝ်ၼပ်ႉ 65 56 ၼႆႉ ပူၼ်ႉတၢင်းၽၢၼ်ယဝ်ႉၶႃႈၼႃႇ၊ ပူၼ်ႉတၢင်းၽၢၼ်ဢႃႉ။ သူၸဝ်ႈ ပူၼ်ႉလွတ်ႈတၢင်းၽၢၼ်ယဝ်ႉၶႃႈၼႃႇ။ တၢင်းၽၢၼ်ၼႆႉ သူၸဝ်ႈပူၼ်ႉဢႃႉ။ တိုၼ်းၽၢၼ်ယဝ်ႉၶႃႈၼႃႇ တိုၼ်းၽၢၼ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉႁူၵ်း ပဵၼ်တူဝ်ငိုၼ်း ငိုၼ်းဢၼ်လႆႈယိပ်းမၼ်းၶႃႈ တူဝ်ႁူၵ်းၼႆႉ မီးတၢင်းၵျေႃႇၸႂ်သိူဝ်းၸႂ် ပဵၼ်ၵူၼ်းၸဝ်ႈပၢႆးမွၼ်း ဢၼုပိင်ႇၺႃႇ တွႆႇတိင်ႇႁွင်ႉၵႂၢမ်း လဵတ်းတိင်ႇ ပဝ်ႇပီႇပဝ်ႇတလေႃး သေႇတလေႃး ႁႆႇၵွင်ႁႆႇမွင်း ၵႃႈၸၢတ်ႈၵႃႈသႅင် ႁွင်ႉၵႂၢမ်း ၸၢပ်ႈၵႂၢမ်း တႅမ်ႈၵႂၢမ်း တႅမ်ႈၵၢပ်ႈပျႃႇလႅင်ႇၵႃႇ တႅမ်ႈၸိူင်းတႅမ်ႈဝွၵ်း ၵူႈၸိူဝ်ႉၸိူဝ်ႉ ႁွင်ႉၵႂၢမ်းပၢၼ်ၵဝ်ႇပၢၼ်မႂ်ႇ ၸိူဝ်းၼႆႉပဵၼ်တူဝ်ႁူၵ်းၶႃႈ။ ႁူၵ်းၼႆႉပဵၼ်တၢင်းၵျေႃႇသိူဝ်း လႄႈပဵၼ်တူဝ်ငိုၼ်းၶႃႈ။ ၵမ်းၼႆႉသမ်ႉမႃးတူဝ်ႁႃႈ ႁႃႈၼႆႉပွင်ႇဝႃႈ မီးသတိဝီႇရိယလီ ပဵၼ်ၵူၼ်းမီးသတိလီ ပဵၼ်ၵူၼ်းမီးသမႃႇထိ မီးသတိတႃႇသေႇ ပဵၼ်ၵူၼ်းမီးသတိပၺ်ႇၺႃႇၼႆၶႃႈ။ ဢေႃႈ ႁူၵ်းႁႃႈၼႃႇ ႁႃႈႁူၵ်းၵေႃႈမိူၼ်ၵၼ်ၶႃႈ။ ၵူၺ်းၵႃႈ တူဝ်ၼပ်ႉၼႆႉ တေလႆႈတူၺ်းဢဝ်တူဝ်ႁူၵ်း မႃးၸူးတူဝ်ႁႃႈၶႃႈၼႃႇ။ ပေႃးဝႃႈ ႁူၵ်းႁႃႈၼႆ တေလႆႈတူၺ်းႁႃႈဢွၼ်တၢင်း ၸင်ႇၵွႆႈမႃးႁူၵ်းၶႃႈ။ ပေႃးဝႃႈတူဝ်ႁႃႈႁူၵ်းၼႆၵေႃႈ တေလႆႈတူၺ်းႁႃႈႁူၵ်း တူၺ်းတူဝ်ႁူၵ်းယဝ်ႉ ပေႃးႁေႃးလွင်ႈတူဝ်ႁူၵ်းယဝ်ႉ ၸင်ႇၵွႆႈမႃးႁေႃးတူဝ်ႁႃႈ ႁဵတ်းၼႆၶႃႈဢေႃႈ။ ၼႆႉပဵၼ်လၢႆးႁေႃးမၼ်းၶႃႈ။ ၵမ်းၼႆႉတူၺ်းၵႂႃႇထႅင်ႈဢၼ်ၶႃႈ 956 956 ၼႆႉ တေလႆႈႁေႃးတူဝ်ႁူၵ်းဢွၼ်တၢင်းၶႃႈ။ လၢႆးႁေႃးမၼ်း လၢႆးတူၺ်းမၢႆၽူင်း ႁူၵ်းၼႆႉပွင်ႇဝႃႈတူဝ်မီးငိုၼ်း မီးငိုၼ်း လႆႈယိပ်းငိုၼ်း လႆႈၸႂ်ႉငိုၼ်း လႆႈၸၢႆႇငိုၼ်း မေႃႁွင်ႉၵႂၢမ်း မေႃတွႆႇတိင်ႇ မေႃတွႆႇၵီႇတႃႇ မေႃပဝ်ႇပီႇပဝ်ႇတလေႃး မေႃၸၢပ်ႈဝွၵ်း တႅမ်ႈၵႂၢမ်း တႅမ်ႈၸိူင်း တႅမ်ႈၵၢပ်ႈပျႃႇလႅင်ႇၵႃႇ မေႃၶိုင် မေႃပွင် မေႃႁဵတ်း မေႃသၢင်ႈ ပိင်ႇၺႃႇ ဢၼုပိင်ႇၺႃႇ ပၢႆးမွၼ်း သိပ်းသၢမ်သႅၼ်ပိူင် တၢင်းႁူႉ ပိင်ႇၺႃႇ ပၢႆးမွၼ်း တင်းသဵင်ႈ ပဵၼ်တူဝ်ႁူၵ်းၶႃႈ။ ပေႃးယႂ်ႇ ပေႃးဝႃႈတူဝ်ႁူၵ်းၼႆႉ မီးပိူၼ်ႈၼႆၵေႃႈ ပဵၼ်ၵူၼ်းလၵ်းလႅမ်လႄႈ မီးပိင်ႇၺႃႇ ပၢႆးမွၼ်း။ ၵမ်းၼႆႉမႃးထိုင်တူဝ်ႁႃႈၼႃႇ။ ပေႃးထိုင်တူဝ်ႁႃႈၵေႃႈ ႁႃႈၼႆႉသမ်ႉ ပဵၼ်ၵူၼ်းမီးသတိပၺ်ႇၺႃႇၼႃႇ။ ႁႃႈၼႆႉ ပဵၼ်ၵူၼ်းမီးသတိပၺ်ႇၺႃႇၼႃႇ။ ပေႃးမႃးထိုင်တူဝ်ႁႃႈၼႆၵေႃႈ မီးငိုၼ်း မီးပၺ်ႇၺႃႇ မီးသတိၼႃႇ။ တူဝ်ႁႃႈၼႆႉ မီးသတိ မီးပိင်ႇၺႃႇ မီးငိုၼ်း မီးပိင်ႇၺႃႇ မီးသတိ။ ယဝ်ႉၵေႃႈ မႃးထိုင်တူဝ်ၵဝ်ႈၶႃႈ။ 9559 ၼႆႉ ပွင်ႇဝႃႈ ၸႂ်လီၼႃႇ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးတြႃးၽဵင်ႇပဵင်း ပဵၼ်ၵူၼ်းမီးၸႂ်ထမ်းတြႃး ယူႇၼႂ်းႁူဝ်ၸႂ် ႁူဝ်ၸႂ်ၽိူၵ်ႇၸိုၼ်ႈၶၢဝ်သႂ် ဢမ်ႇႁၵ်ႉ ဢမ်ႇၸင်း ဝႆႉၸႂ်တြႃးၽဵင်ႇပဵင်း ႁၵ်ႉၵူႈၵေႃႉၼႃႇ ႁၵ်ႉၵူႈၵေႃႉ ဢမ်ႇၸင်းၽႂ်သေၵေႃႉၼႃႇ။ ပေႃးမီးလွင်ႈယၢပ်ႇၽိုတ်ႇ လွင်ႈပျႃႉသၼႃႇပၼ်ႁႃမႃးၵေႃႈ ႁူႉၸၵ်း ပွႆႇဝၢင်းၶႂၢင်းလွတ်ႈပၼ် ပၼ်ႁႃမဵဝ်းၼၼ်ႉ လႆႈတႃႇသေႇ။ သမ်ႉပေႃးဝႃႈပၺ်ႇၺႃႇ သမ်ႉပေႃးဝႃႈႁူပ်ႉၺႃးပၼ်ႁႃ ၼႂ်းႁိူၼ်းၵေႃႈယဝ်ႉ ၼွၵ်ႈႁိူၼ်းၵေႃႈယဝ်ႉ ပေႃးဝႃႈမီး 9559 ၼႆႉ ပဵၼ်ၵူၼ်းမီးသတိတြႃးလီ မၼ်းဢမ်ႇၸႂ်ႉတေႃးသၼႃႇ မၼ်းဢမ်ႇၸႂ်ႉတေႃးသ မၼ်းတေၸႂ်ႉလွၵ်းလၢႆးပိင်ႇၺႃႇ ဢၼ်လီသေလႄႈ ၵႄႈလိတ်ႈလႆႈၵႂႃႇ ပၼ်ႁႃၵူႈလွင်ႈလွင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇလႆႈတၢင်ႇၸိုဝ်ႈဝႃႈ 95 ၼႆႉ မီးတြႃးၼႂ်းၸႂ် မီးၸႂ်တြႃးၽဵင်ႇပဵင်း မီးၸႂ်ၽႃႇၵၢင်ဝၢင်းၶိုင်ႈၼႃႇ ၼႆႉ 95။ သင်ဝႃႈၵူၼ်းၼႂ်းႁိူၼ်း ၽူဝ်မေးၵၼ် ၸႂ်ႉ 9559 ပေႃးၼႆၵေႃႈ ပေႃးၵေႃႉၼိုင်ႈပဵၼ်ၾႆး ၵေႃႉၼိုင်ႈၵေႃႈပဵၼ်ၼမ်ႉ မၼ်းဢမ်ႇၽိတ်းၵၼ်ၶႃႈ မၼ်းဢမ်ႇၽိတ်းၵၼ်။ ၵွပ်ႈပိူဝ်ႈဝႃႈ ၵေႃႉၼိုင်ႈပွႆႇဝၢင်းၶႂၢင်းလွတ်ႈပၼ် ၵေႃႈယဝ်ႉမၼ်းႁေလႄႈ ၵေႃႈယႃႇမၼ်းႁေလႄႈ မၼ်းပႆႇႁူႉၵေႃႈ ပွၵ်ႈတေမႃး မၼ်းတေႁူႉၵႂႃႇ ပွၵ်ႈၼႆႉမၼ်းၽိတ်း ပွၵ်ႈတေမႃး မၼ်းတေဢမ်ႇၽိတ်းထႅင်ႈ တိူင်းမၼ်းလႃႈ ဝႆႉၵွၼ်ႇၼႄႇ မိူဝ်းၼႃႈမီးထႅင်ႈတင်းၼမ်။ တိုတ်ႉလီႁူမ်ႇၸႃႉၼႃႇ တိုတ်ႉလီႁူမ်ႇၸႃႉ တိုတ်ႉလီႁူမ်ႇၸႃႉႁေလႄႈ ၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်လွင်ႈလီၼမ်းၼႃႈ ဢဝ်လွင်ႈလီႁဵတ်းၵေႃႉၵၼ် ဢဝ်လွင်ႈလီၵပ်းသိုပ်ႇၵၼ် ၶႂၢင်းလွတ်ႈလႆႈ ပွႆႇဝၢင်း ၶႂၢင်းလွတ်ႈလႆႈပၼ်ၵၼ်လႄႈ ၸင်ႇႁွင်ႉဝႃႈ 9559 ၶႃႈဢေႃႈ။ ၵမ်းၼႆႉၸမ်ႉ တူဝ်ၼပ်ႉ 95 ၼႆႉ ၽွၼ်းလီမၼ်းလႆႈ ၵႃႉၶၢႆ ၶၢမ်ႈဝၢၼ်ႈ ၶၢမ်ႈမိူင်းၼႃႇ ၵႃႉၶၢႆ ၶၢမ်ႈဢိူင်ႇ ၶၢမ်ႈတိူင်း ၶၢမ်ႈမိူင်း ၶၢမ်ႈၼႄႇ။ မိူၼ်ၸိူင်ႉၼင်ႇဝႃႈ ပေႃးႁဝ်းၵႃႉၶၢႆမိူင်းတႆး တင်းမိူင်းထႆး ႁဝ်းတေဢဝ်ၶူဝ်းမိူင်းတႆးမႃးၶၢႆမိူင်းထႆး ႁဝ်းတေဢဝ်ၶူဝ်းမိူင်းထႆးမိူဝ်းၶၢႆမိူင်းတႆးႁဝ်း ပေႃးဝႃႈၼႆၸိုင် ႁဝ်းလူဝ်ႇၸႂ်ႉ 3659 ၼႃႇ။ 3659 လူဝ်ႇပဵၼ်ၸိူင်ႉၼႆၶႃႈဢေႃႈ။ မၼ်းတေလႆႈႁဵတ်းတၢင်းၵႃႉ ၶိုၼ်ႈယႂ်ႇမႂ်ႇသုင် ၵႃႉၵိူဝ်းတွၼ်း ၼွၼ်းၵိူဝ်းဢုၼ်ႇ ပုၼ်ႈတႃႇတေလႆႈပဵၼ်သထေးလူင် လဝ်ႈပၢၼ်တႂ်ႈ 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 ဢၼ်ဝႃႈၼၼ်ႉၼႃႇ ၼႃႇ 3659 ၼႃႇ 3659 ၼႃႇ တွင်းဝႆႉၼႃႇ။ ၵမ်းၼႆႉသမ်ႉ သိုပ်ႇၵႂႃႇထႅင်ႈ တူဝ်ၼပ်ႉ 596 ၼႃႇ 596။ ပေႃးဝႃႈ တူဝ်ၼပ်ႉ 596 ၼႆႉသမ်ႉ တေလႆႈႁေႃးတူဝ်ႁူၵ်းဢွၼ်တၢင်းၶႃႈ။ တူဝ်ႁူၵ်းၼႆႉ ပဵၼ်တူဝ်မီးငိုၼ်း လႆႈယိပ်းငိုၼ်း လႆႈၸၢႆႇငိုၼ်း။ ပေႃးတူဝ်ႁူၵ်းဢဝ်မႃးထိုင်တူဝ်ၵဝ်ႈ ၼႃႇ ပေႃးတူဝ်ႁူၵ်းဢဝ်မႃးထိုင်တူဝ်ၵဝ်ႈ 9669 ပဵၼ်ငိုၼ်းလီၼႃႇ ပဵၼ်ၵူၼ်းမီးငိုၼ်း တႃႇသေႇ ၸၢႆႇၵႂႃႇၵေႃႈမႃးၶိုၼ်း ၸၢႆႇၵႂႃႇၵေႃႈမႃးၶိုၼ်းၼႃႇ။ 9669 ၼႆႉ မိူၼ်ၼင်ႇ ႁူၶဝ်ႈႁၢင်ဢွၵ်ႇ ႁူၶဝ်ႈႁၢင်ဢွၵ်ႇ ၵႃႈတၼိုင်ႈၸၢႆႇငိုၼ်းၼႆႉ မၼ်းပဵၼ်ငိုၼ်းပႅၵ်ႉသၢၼ်ႇ ၵႂၢမ်းမၢၼ်ႈဝႃႈပႅၵ်ႉသၢၼ်ႇ သၢၼ်ႇၵႂႃႇသၢၼ်ႇမႃး သၢၼ်ႇၵႂႃႇသၢၼ်ႇမႃး ၵမ်းၵႂႃႇမီးၼႂ်းမိုဝ်းပိူၼ်ႈ ၵမ်းမႃးမီးၼႂ်းမိုဝ်းႁဝ်း ပုၼ်ႇပုတ်း ပိၼ်ႇပုတ်း လႅၵ်ႈလၢႆႈ မႅင်ႇၵၼ်ၸႂ်ႉ ပိူၼ်ႈႁွင်ႉဝႃႈပႅၵ်ႉသၢၼ်ႇ။ တူဝ်ငိုၼ်းၶႃႈ တူဝ်ငိုၼ်း ပေႃးမီး 9669 ၼႆႉ ငိုၼ်းလီၼႃႇ ၼႃႇ။ ယဝ်ႉ ၸင်ႇမႃးထိုင်တူဝ်ၵဝ်ႈ တူဝ်ၵဝ်ႈၼႆႉ ပွင်ႇဝႃႈ ပၼ်ၽလင်း ပၼ်ႁႅင်းသၢမ်ပုၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ် 9669 ပေႃးၽႂ်မီးၵေႃႈ ဝႆႉၸႂ်ၵျေႃႇၵျေႃႇ ႁဵတ်းၵၢၼ်ၵႆႉၵႆႉ လၢတ်ႈၵေႃႈလၢတ်ႈလွင်ႈလီ ႁဵတ်းၵေႃႈႁဵတ်းလွင်ႈလီ ဝူၼ်ႉၵေႃႈဝူၼ်ႉလွင်ႈလီ။ ပေႃးၸိူင်ႉၼၼ်ၸိုင် ၸဝ်ႈၵဝ်ႇတေပဵၼ်ၵူၼ်း လႆႈၸၢႆႇငိုၼ်းလိူင်ႇတႃႇသေႇ ၵျေႃႇၸႂ်တႃႇသေႇၶႃႈဢေႃႈ။ ပေႃးၽႂ်ႁၼ်ၵေႃႈ ၼႃႈတႃၵီႈ မိူၼ်မွၵ်ႇမူဝ်ၵီႈၶႃႈ။ လီႁၵ်ႉ လီၼပ်ႉယမ် လီၼပ်ႉထိုဝ် မီးဢူမီးၽုင်း ႁၼ်ၼႃႈၵေႃႈ လီယုမ်ႇယမ်ၼႆၶႃႈၼေႃႈ။ ၼႆၵေႃႈ ပေႃးထိုင်ၵဝ်ႈ ယဝ်ႉ ၵဝ်ႈမႃးတူဝ်ႁႃႈၼေႃႈ။ ႁႃႈၼႆႉ ပွင်ႇဝႃႈ မီးသတိ မီးသမႃႇထိ မီးပိၺ်ႇၺႃႇၼေႃႈ။ ၵူၼ်းႁဝ်းၶႃႈၼႆႉ လူဝ်ႇမီးသတိ လူဝ်ႇမီးသမႃႇထိ လူဝ်ႇမီးပိၺ်ႇၺႃႇၼႃႇ။ ပိၺ်ႇၺႃႇ သတိ သမႃႇထိ သၢမ်ဢၼ်ၼႆႉ လူဝ်ႇလႆႈဝႆႉၼႂ်းၵွၵ်းႁူဝ်တႃႇသေႇၶႃႈၼႃႇ။ ႁႂ်ႈဝူၼ်ႉထိုင်မၼ်းတႃႇသေႇလႄႈ ၸႂ်ႉတိုဝ်းမၼ်းတႃႇသေႇ။ မီးသတိ မီးသမႃႇထိ မီးပိၺ်ႇၺႃႇ။ သတိမႃး ပိၺ်ႇၺႃႇၵိူတ်ႇၼႃႇ။ သတိမႃး ပိၺ်ႇၺႃႇၵိူတ်ႇ။ ပေႃးႁဝ်းမီးသတိၼႃႇ ပေႃးႁဝ်းမီးသတိ ပေႃးႁဝ်းမီးသတိ မီးသမႃႇထိယဝ်ႉၼႆ ပိၺ်ႇၺႃႇၵေႃႈ ပေႃႇမႃးၵမ်းလဵဝ်ၼႆၶႃႈဝႃႈၼႃႇ။ ပေႃးႁဝ်းမီးသတိ ပေႃးမီးသမႃႇထိ ပိၺ်ႇၺႃႇၵေႃႈ ပေႃႇမႃးၸွမ်းၼႆၶႃႈ။ ၵမ်းၼႆႉသမ်ႉ မႃးထိုင်ထႅင်ႈထႅဝ်ၼႂ်းၵၢင်ၶႃႈၼေႃႈ။ 519 ၼႃႇ 519 ၼႆႉ ဢဝ်ၼပ်ႉတူဝ်ၵဝ်ႈမႃးတင်ႈၶႃႈၼႃႇ။ တူၺ်းတီႈတူဝ်ၵဝ်ႈ တူဝ်ၵဝ်ႈၼႆႉ ပွင်ႇဝႃႈ ဢၼ်မျၢတ်ႈၼႃႇ လွင်ႈထွတ်ႈ လွင်ႈမျၢတ်ႈ မဵဝ်းထွတ်ႈ မဵဝ်းမျၢတ်ႈတင်းလၢႆ ဢမဵဝ်းထွတ်ႈမျၢတ်ႈ ဢမဵဝ်းပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈႁိူဝ်ႈႁိူင်းပိူင်းသႂ် လွင်ႈဢၼ် လွင်ႈလီလွင်ႈမျၢတ်ႈ လွင်ႈၶိုၼ်ႈယႂ်ႇမႂ်ႇသုင်တင်းသဵင်ႈၼႆႉ ပဵၼ်တူဝ်ၵဝ်ႈၶႃႈ။ ၵဝ်ႈၼႆႉ ပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင်ၼႃႇ ၸရိူၼ်းၵၢဝ်ႈၼႃႈၼႃႇ ၸရိူၼ်းၵၢဝ်ႈၼႃႈ ၵႂၢမ်းထႆးပိူၼ်ႈဝႃႈ ၸရိူၼ်းၵၢဝ်ႈၼႃႈၼႃႇ ၶိုၼ်ႈယႂ်ႇမႂ်ႇသုင်ၼႃႇ တူဝ်ၵဝ်ႈၼႆႉ ၶိုၼ်ႈယႂ်ႇမႂ်ႇသုင်။ ပေႃးၽႂ်မီးတူဝ်ၵဝ်ႈၼႆႉ ၶိုၼ်ႈယႂ်ႇမႂ်ႇသုင် ပၢႆးၸႂ် ၶိုၼ်ႈယႂ်ႇမႂ်ႇသုင် ပၢႆးဝူၼ်ႉ ၶိုၼ်ႈယႂ်ႇမႂ်ႇသုင် လွင်ႈႁဵတ်းလွင်ႈသၢင်ႈ ၵူႈလွင်ႈၵူႈပၢႆး ပၢႆးယူႇလီၵေႃႈ ၶႅမ်ႉ ၶိုၼ်ႈယႂ်ႇမႂ်ႇသုင်။ ယဝ်ႉ ပေႃးမႃးၸပ်းၸူးတူဝ်ၵဝ်ႈ ပေႃးၼႆၸိုင် ၵဝ်ႈၼႆႉသမ်ႉပဵၼ်တႃဝၼ်းၶႃႈ။ ၵဝ်ႈၼႆႉပဵၼ်တႃဝၼ်း ပၼ်သၢႆလႅင်းၶႃႈ ပၼ်သၢႆလႅင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ 91 ၼႆႉ ၵူၼ်းႁူႉၸၵ်းၼမ်ၶႃႈၼႃႇ ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ်ၼႃႇ 91 ၼႆႉၼႃႇ။ ၵမ်းၼႆႉမႃးထိုင် 15 ၼႃႇ 15 မၼ်းပဵၼ် 19 ယဝ်ႉၵေႃႈ မၼ်းပဵၼ် 15 သွင်ၵူႈၸပ်းၵၼ်။ ပေႃးမႃးတူၺ်း 15 ပေႃးၼႆၸိုင် 15 ၼႆႉ ၽွၼ်းလီမၼ်း ပၼ်လွင်ႈပိင်ႇၺႃႇၼႃႇ။ ပေႃးၽႂ်မီး 15 ဢမ်ႇၼၼ်ၵေႃႈ 51 ၵေႃႈ ပဵၼ်ၵူၼ်းမီးပိင်ႇၺႃႇ လႆႈတၢင်းၸွႆႈထႅမ် ၵူၼ်းတင်းၼမ် ၵူၼ်းတင်းၼမ်ၸွႆႈထႅမ် ၵူၼ်းတင်းလၢႆၵေႃႈ ၵမ်ႉထႅမ်ၸွႆႈထႅမ်သူၸဝ်ႈ။ ပေႃးဝႃႈသူၸဝ်ႈၸႂ်ႉ 1551 ၼႆႉ လႆႈတၢင်းၸွႆႈထႅမ် ၵူႈၽၢႆႇၵူႈတၢင်း ၸဵမ်ယိင်းၸဵမ်ၸၢႆး ၵႂႃႇဝၢၼ်ႈလႂ်မိူင်းလႂ် ယူႇတီႈလႂ် ႁဵတ်းၵၢၼ်လွင်ႈလႂ်ၵေႃႈယဝ်ႉ ယွၼ်းတၢင်းၸွႆႈထႅမ် တီႈၸဝ်ႈဝၢၼ်ႈၶုၼ်မိူင်းၵေႃႈယဝ်ႉ တီႈၶုၼ်ၶဝ်ၵေႃႈယဝ်ႉ တီႈၵူၼ်းလူင်ၵေႃႈယဝ်ႉ တီႈပေႃႈလဵင်ႉၵေႃႈယဝ်ႉ ပေႃးသူမီး 5115 ပေႃးၼႆ သူၸဝ်ႈတေလႆႈႁပ်ႉ မဵတ်ႉတႃႇ တၢင်းၸွႆႈထႅမ် ဢွၼ်တၢင်းပိူၼ်ႈၼႃႇ။ ၵွပ်ႈပိူဝ်ႈၸဝ်ႈဝႃႈ 19 ၵေႃႈလီ 15 ၵေႃႈလီ မႃးယူႇၸူးၵၼ်။ ၵမ်းၼႆႉသမ်ႉ သိုပ်ႇထႅင်ႈၵူႈၼိုင်ႈ 915 ၼႃႇ။ 915 ၼႆႉသမ်ႉ တူၺ်းတူဝ်ႁၢင်ႈဢွၼ်တၢင်း။ တူဝ်ႁႃႈၼႆႉ မီးသတိၼႃႇ။ ပေႃးမီးသတိ မီးသမႃႇထိ မီးပိၺ်ႇၺႃႇ ပေႃးၼႆၸိုင် ႁဝ်းလူဝ်ႇမီး တူဝ်ၸွႆႈမၼ်းၼႃႇ။ ၵူၼ်းမီးပိၺ်ႇၺႃႇၼႆႉ ၵမ်ႈၼမ်ၼႆႉ ၶဝ်ၵႂႃႇၸွႆႈၶုၼ် လႆႈၵႂႃႇပဵၼ်ဢမၢတ်ႈလူင်ၼႃႇ လႆႈၵႂႃႇပဵၼ်ၵူၼ်း ပဵၼ်ၽူႈမၢႆလူင် လႆႈၵႂႃႇပဵၼ်ၵႅမ်ပိူၼ်ႈ ၸိူင်ႉၼႆၼေႃႈ။ ၵွပ်ႈပိူဝ်ႈဝႃႈ ၶဝ်မီးပိၺ်ႇၺႃႇၼေႃႈ။ ၼၼ်ႉလႄႈ တူဝ်ႁႃႈၼႆႉ မီးပိၺ်ႇၺႃႇၼႃႇ မီးသတိ မီးသမႃႇထိ။ သမ်ႉၼႆၵႂႃႇၸပ်းသႂ်ႇတူဝ်ၼိုင်ႈၼႃႇ တူဝ်ၼိုင်ႈသမ်ႉပဵၼ်တႃဝၼ်း ပၼ်သၢႆလႅင်းၼႃႇ ပၼ်သၢႆလႅင်း ပဵၼ်ထီႉၼိုင်ႈ ၵူၼ်းႁူႉၸၵ်းၼမ် ပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ဢၼ်ၼႆႉပဵၼ်တူဝ်ၼိုင်ႈ။ တႃႇတူဝ်ႁႃႈသမ်ႉ မီးပိၺ်ႇၺႃႇ မီးသတိပိၺ်ႇၺႃႇ မီးၺၢၼ်ႇပိၺ်ႇၺႃႇ မီးသတိ မီးသမႃႇထိ မႃးၸပ်းသႂ်ႇၵူၼ်းလူင် ပေႃးၼႆၸိုင် လႆႈဝႃႈ ၶႅမ်ႉတႄႉတႄႉၼေႃႈ။ ႁိူဝ်ႈႁိူင်းပိူင်းသႂ် ၽႂ်ႁၼ်ၵေႃႈၼပ်ႉယမ် ၽႂ်ႁၼ်ၵေႃႈလီယုမ်ႇယမ်တႄႉတႄႉၶႃႈ။ သမ်ႉပႆႇယဝ်ႉၶႃႈ ၼိုင်ႈသမ်ႉမႃးၸပ်းထႅင်ႈၵဝ်ႈၼေႃႈ။ ၼိုင်ႈသမ်ႉမႃးၸပ်းထႅင်ႈၵဝ်ႈ ၵဝ်ႈၼႆႉပွင်ႇဝႃႈ ဢႃႇယုဝတ်ႉထၼ။ ၵဝ်ႈၼႆႉၼႃႇ ဢႃႇယုဝတ်ႉထၼ ယိုၼ်းယၢဝ်း ဢႃႇယုယၢဝ်းယိုၼ်း ဢႃႇယုယိုၼ်းယၢဝ်း ၶိုင်ၼၢၼ်းၼႃႇ။ ၸူဝ်ႈၵေႃႈလီ ၼႃႈၵၢၼ်ၵေႃႈလီၼႃႇ သဵၼ်ႈၸႂ်ၼႆႉၵေႃႈ ဝူၼ်ႉတၢင်းတီႈလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵဝ်ႈၼႆႉ ပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင်။ ၼၼ်ႉလႄႈ တူဝ်ၼပ်ႉ 19 ၼႆႉၵေႃႈလီ ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ်။ တူဝ်ၼပ်ႉ 15 ၼႆႉၵေႃႈ ပဵၼ်တူဝ်လီ ၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈ ၵူၼ်းၸွႆႈထႅမ်ၼမ် ၵူၼ်းႁဝ်းၶႃႈ ပဵၼ်ၵူၼ်းမီးပိၺ်ႇၺႃႇ မီးသတိ မီးသမႃႇထိ မီးပိၺ်ႇၺႃႇ။ ၼႆႉၵေႃႈ ပဵၼ်တူဝ်ၼပ်ႉ ဢၼ်ပိူၼ်ႈ ပေႃးပိူၼ်ႈႁၼ်ၼႆၵေႃႈ မီးဢူမီးၽုင်း ႁၼ်ၼႃႈယဝ်ႉ လီယုမ်ႇယမ် ၼႆၶႃႈၼေႃႈ။ ၵမ်းၼႆႉ သမ်ႉမႃးထိုင်ထႅင်ႈ 569 ၼႃႇ 569 ၼႃႇ။ ဢဝ်ၸပ်းၵၼ်လႆႈယူႇ ႁူၵ်းတူဝ်ၶႃႈ 569 ၼႆႉၼႃႇ။ 569 ၼႆႉ ၸပ်းၵၼ်လႆႈႁူၵ်းတူဝ် မိူၼ်ၼင်ႇဝႃႈ 569၊ 965၊ 659 ႁဵတ်းၼႆၼႃႇ ပိၼ်ႈၵႂႃႇပိၼ်ႈမႃး။ ၵူၺ်းၵႃႈ ၽွၼ်းလီမၼ်းၸွင်ႇမိူၼ်ၵၼ်ၼႆ မိူၼ်ၶႃႈ။ သၢမ်တူဝ်ၼႆႉ ပေႃးၶဝ်ၸူးၵၼ်ၼႆ မိူၼ်ၵၼ်ၶႃႈ ၸပ်းၵၼ်။ ၵူၺ်းၵႃႈ ဢၼ်လႂ်တေမႃးဢွၼ်တၢင်းၼၼ်ႉၼႃႇၼေႃႈ ၼႃႇ ဢၼ်လႂ်တေမႃးဢွၼ်တၢင်း ပေႃးတူဝ်ၵဝ်ႈမႃးဢွၼ်တၢင်းၼႆ ပွင်ႇဝႃႈ ၵဝ်ႈၼႆႉလီတႄႉတႄႉၼႃႇ လီလိူဝ်ပိူၼ်ႈၼႃႇ။ ပေႃးတူဝ်ႁူၵ်းမႃးဢွၼ်တၢင်းၼႆၵေႃႈ တူဝ်ႁူၵ်းၼႆႉသမ်ႉ ပဵၼ်ထၢတ်ႈၼမ်ႉၼႃႇ ၵေႃႈပဵၼ်တူဝ်ငိုၼ်း၊ တူဝ်ၵဝ်ႈသမ်ႉပဵၼ်ထၢတ်ႈၾႆးၼႃႇ။ သမ်ႉငိုၼ်းလီၶႃႈ 69 ၼႆႉ ငိုၼ်းလီၼႃႇၼႃႇ လႆႈငိုၼ်းလီၼႃႇ ၸၢႆႇၵႃႈႁိုဝ်ၵေႃႈ ၶိုၼ်းမီးၶိုၼ်း ၸၢႆႇၵႃႈႁိုဝ်ၵေႃႈ ၶိုၼ်းမႃးၶိုၼ်းၼႃႇ 69 ၼႆႉ ငိုၼ်းလီ။ သမ်ႉမႃးထိုင်ထႅင်ႈ 5665 မိူဝ်ႈၵႆႈၵေႃႈ သပ်းလႅင်းၵႂႃႇယဝ်ႉ 5665 ပဵၼ်ၵူၼ်းမၢၵ်ႈၵူၼ်းမီးၼႃႇ ပဵၼ်ၵူၼ်းမၢၵ်ႈၵူၼ်းမီး ပူၼ်ႉတၢင်းၽၢၼ်ယဝ်ႉၼႆႉ ပေႃးၽႂ်မီး 65 56 ၼႆႉ ပူၼ်ႉတၢင်းၽၢၼ်ယဝ်ႉ တိုၼ်းဢမ်ႇၽၢၼ်ယဝ်ႉၼႃႇ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ မၼ်းၽၢၼ်ၼႆ ပေႃးၽႂ်ၸႂ်ႉတူဝ်ၼပ်ႉ 65 56 ၼႆႉ ပဵၼ်ၵူၼ်းႁႃငိုၼ်းလႅတ်း ၵႃႉလႅတ်း ၶၢႆလႅတ်း သိုဝ်ႉလႅတ်း ၶၢႆလႅတ်း ႁႃငိုၼ်းလႅတ်း လွင်ႈၵျၢမ်ႇႁႃငိုၼ်းၼႆႉ မၼ်းလႅတ်းၼႃႇ ႁႃလၢႆၽၢႆႇလၢႆတၢင်း လၢႆၽၢႆႇလၢႆႁူး လၢႆႁူးလၢႆတၢင်း မၼ်းပၢတ်ႇၵူႈမဵဝ်းဢႃႈ ပေႃးလွင်ႈတႃႇတေလႆႈငိုၼ်းၼႃႇ မၼ်းပဵၼ်ၵူၼ်းႁႃငိုၼ်းလႅတ်း ၵူၼ်းႁႃငိုၼ်းၵျႃႉၼႃႇ။ ၸင်ႇဝႃႈ တူဝ်ၼပ်ႉ 56 65 ၼႆႉ ပိူၼ်ႈႁွင်ႉဝႃႈ ၵူၼ်းၸၼ်ႉၵၢင်ၼႃႇၶႃႈ တူဝ်ၼပ်ႉၵူၼ်းၸၼ်ႉၵၢင် မၼ်းပူၼ်ႉတၢင်းၽၢၼ်ယဝ်ႉၶႃႈ။ ၵူၼ်းၸၼ်ႉၵၢင် မၼ်းတေၶိုၼ်ႈၵႂႃႇပဵၼ်သထေးၵႄႈၼႃႇ။ တေပဵၼ်သထေးႁႃႉ ဢမ်ႇပဵၼ်သထေးၼၼ်ႉတႄႉ မၼ်းယူႇတီႈၼမ်ႉၵတ်ႉၸဝ်ႈၵဝ်ႇ ယူႇတီႈဢၵျၢင်ႉတၢင်းယၢမ်ႈၸဝ်ႈၵဝ်ႇ။ ပေႃးၸဝ်ႈၵဝ်ႇတၢင်းယၢမ်ႈဢမ်ႇလီ သူပ်းဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ဝူၼ်ႉဢမ်ႇလီ မၼ်းပဵၼ်သထေးလႆႈ။ ပေႃးသူၸဝ်ႈၶႂ်ႈပဵၼ်သထေး သူၸဝ်ႈတေလႆႈၵျၢင်ႉပဵၼ်ၵူၼ်းလီ တူဝ်ၵေႃႈလီ ၸႂ်ၵေႃႈလီ သူပ်းၵေႃႈလီ တေလႆႈလၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ယဝ်ႉၵေႃႈ တေလႆႈႁူႉၵုင်ႇၵျေးၸူးၼႃႇ၊ တေလႆႈပဵၼ်ၵူၼ်းႁူႉၵုင်ႇၵျေးၸူးၼႃႇ။ ပေႃးၶႂ်ႈပဵၼ်သထေး တႃႇတေပဵၼ်သထေးၼၼ်ႉတႄႉ မၼ်းယူႇတီႈၼမ်ႉၵတ်ႉသူၸဝ်ႈ။ မိူဝ်ႈလဵဝ်ၼႆႉ သဵၼ်ႈတၢင်းမၼ်း တႃႇတေၶိုၼ်ႈပဵၼ်သထေးလႆႈၼႆႉ လုင်းသြႃႇဢဝ်တူဝ်ၼပ်ႉမႃးလၢတ်ႈ မၼ်းပဵၼ်သဵၼ်ႈတၢင်းမၼ်းယဝ်ႉ။ ၵူၺ်းၵႃႈ ပေႃးဝႃႈ ၵူၼ်းႁဝ်းၶႃႈၼႆႉ သူပ်းႁဝ်းၼႆႉ ႁဝ်းလူဝ်ႇမေႃလၢတ်ႈၼႃႇ၊ ႁဝ်းလူဝ်ႇမေႃလၢတ်ႈ။ ပေႃးလႆႈႁဵတ်းလွင်ႈသင်ၵေႃႈယဝ်ႉ ႁႂ်ႈလၢတ်ႈဝႃႈ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၶႃႈ ဝႃႈယူႇတႃႇသေႇ ဝႃႈၸပ်းသူပ်း တင်ႈတႄႇဢဝ် မိူဝ်ႈၼွၼ်း မိူဝ်ႈလုၵ်ႉ မိူဝ်ႈယၢင်ႈ မိူဝ်ႈပႆ မိူဝ်ႈဢႆ မိူဝ်ႈၶူဝ် မိူဝ်ႈႁူႉတူဝ် မိူဝ်ႈဢမ်ႇႁူႉတူဝ် ၵူႈၶိင်ႇၵူႈယၢမ်း ႁႂ်ႈလၢတ်ႈယူႇၼႂ်းၸႂ်ဝႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ် တီႈၶႃႈႁဝ်း မီးၸီးဝိတ်ႉ မီးသၢႆၸႂ်ယူႇ ၼႂ်းမိူင်းၵူၼ်း၊ ၶွပ်ႈၸႂ် တီႈၶႃႈယင်းမီးလူမ်းထူၺ်ႈၸႂ်ယူႇ၊ ၶွပ်ႈၸႂ် တီႈၶႃႈမီးဝၼ်းၼႆႉ၊ ၶွပ်ႈၸႂ် တီႈၶႃႈလႆႈႁူပ်ႉၵေႃႉၼႆႉ၊ ၶွပ်ႈၸႂ် တီႈၶႃႈလႆႈႁူႉၸၵ်းၵေႃႉၼႆႉ၊ ၶွပ်ႈၸႂ် တီႈၵေႃႉၼႆႉၸွႆႈၶႃႈ၊ ၶွပ်ႈၸႂ် တီႈၶႃႈလႆႈမီးၽူင်းလီလီ၊ ၶွပ်ႈၸႂ် တီႈၶႃႈလႆႈမီးမၢႆၽူင်းလီလီ၊ ၶွပ်ႈၸႂ် တီႈၶႃႈမီးဢၼ်ၼႆႉမႃးၸွႆႈ။ ပေႃးႁူႉၸၵ်းဝႃႈ ၶွပ်ႈၸႂ် ၶွပ်ႈၸႂ်ယူႇတႃႇသေႇ ၵေႃႉၼၼ်ႉတေပဵၼ်သထေးဢွၼ်တၢင်း။ ၼႂ်းလုမ်ႈၾႃႉၵမ်ႇၽႃႇၼႆႉ ပိူၼ်ႈထတ်းသၢင်ဢွၵ်ႇမႃးယဝ်ႉ ဢၼ်ႁႅင်းလိူဝ်ပိူၼ်ႈၼႆႉ ဢမ်ႇၸႂ်ႈမၢၵ်ႇလူင်ၶႃႈ၊ ဢမ်ႇၸႂ်ႈမၢၵ်ႇလူင်၊ မၢၵ်ႇလူင်ၼိဝ်းၵလီးယႃးၵေႃႈ ဢမ်ႇႁႅင်းၶႃႈ၊ ဢမ်ႇႁႅင်း။ ဢၼ်ႁႅင်းလိူဝ်ၼၼ်ႉသမ်ႉ ၸႂ်ၵူၼ်းႁဝ်းၶႃႈၼႆႉ ႁႅင်းလိူဝ်ပိူၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇမေႃလုမ်းလႃးထၢတ်ႈၸႂ်ႁဝ်း၊ ႁဝ်းလူဝ်ႇမေႃႁဵတ်းႁႂ်ႈၸႂ်ႁဝ်း ပဵၼ်ၸႂ်သထေးၼႃႇ။ ၸႂ်ႁဝ်းၼႆႉ ႁဝ်းလူဝ်ႇပူၵ်းပွင်လုမ်းလႃး သင်ႇသွၼ်ႁႂ်ႈပဵၼ်ၸႂ်သထေး။ ပေႃးႁဝ်းႁဵတ်းၵေႃႉသထေး ႁဝ်းၵေႃႈတေလႆႈထၢတ်ႈသထေး၊ ပေႃးႁဝ်းဝူၼ်ႉလွင်ႈသထေး ႁဝ်းၵေႃႈတေပဵၼ်သထေး၊ ပေႃးႁဝ်းယူႇလႄႈဝူၼ်ႉလွင်ႈလႂ် မဵဝ်းၼၼ်ႉၵေႃႈတေၶဝ်ႈမႃးႁႃႁဝ်း။ မၼ်းပဵၼ်ထၢတ်ႈၸၼ် မိူၼ်ၼင်ႇမႄႈလဵၵ်းၼႃႇ၊ မိူၼ်ၼင်ႇမႄႈလဵၵ်း။ မႄႈလဵၵ်းၼႆႉ ပိူၼ်ႈႁွင်ႉသၢၼ်လႅၵ်ႈၼႃႇ၊ သၢၼ်လႅၵ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇလႃႈလီႈလၢတ်ႈ ယႃႇလႃႈလီႈဝူၼ်ႉၼႃႇ၊ လူဝ်ႇလႆႈဝူၼ်ႉလွင်ႈလီ ဝူၼ်ႉတႃႇၶိုၼ်ႈယႂ်ႇမႂ်ႇသုင်၊ ႁဵတ်းလွင်ႈလီ ႁဵတ်းပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်၊ ဢုပ်ႇလွင်ႈလီ ဢုပ်ႇပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်ၼႃႇ၊ ဢုပ်ႇလွင်ႈႁၵ်ႉၵၼ် ဢုပ်ႇလွင်ႈၽွမ်ႉၵၼ် လၢတ်ႈလွင်ႈၽွမ်ႉၵၼ် လၢတ်ႈလွင်ႈႁၵ်ႉၵၼ် ႁဵတ်းၼႄလွင်ႈၽွမ်ႉၵၼ် ႁဵတ်းၼႄလွင်ႈႁၵ်ႉၵၼ်။ ၵၢၼ်တၢင်းႁဵတ်းၵေႃႈ ႁႂ်ႈပဵၼ်လွင်ႈႁၵ်ႉၵၼ် လွင်ႈၽွမ်ႉၵၼ်၊ တၢင်းလၢတ်ႈၵေႃႈ ႁႂ်ႈပဵၼ်လွင်ႈႁဵတ်းႁႂ်ႈၽွမ်ႉၵၼ် ႁဵတ်းႁႂ်ႈႁၵ်ႉၵၼ်၊ တၢင်းဝူၼ်ႉၵေႃႈ ၽိုၵ်းဝူၼ်ႉၽွမ်ႉၵၼ် ပဵၼ်ႁႅင်းပႅင်းၵၼ် ပဵၼ်ယႂ်ႇ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ဝူၼ်ႉၵေႃႈဝူၼ်ႉလွင်ႈၽွမ်ႉၵၼ်။ ၼၼ်ႉပိူၼ်ႈႁွင်ႉဝႃႈ ပေႃးရိႁၢၼ်ၸႂ်ၼႃႇ၊ ပူၵ်းပွင်ၸႂ် ႁဵတ်းႁႂ်ႈၸႂ်ႁဝ်းပဵၼ်ၸႂ်သထေးၼႃႇ။ ၸႂ်ၼႆႉၵေႃႈ မၼ်းလမ်ႇလွင်ႈတႄႉတႄႉၼႃႇ။ ပိူၼ်ႈသွၼ်ဝႃႈ လူဝ်ႇလႆႈပဵၼ်ၵူၼ်းၸႂ်သုင်၊ လူဝ်ႇလႆႈပဵၼ်ၵူၼ်းၸႂ်လီ၊ လူဝ်ႇလႆႈပဵၼ်ၵူၼ်းထၢၼ်ႈၸႂ် ႁူဝ်ၸႂ်သုင်သုင်၊ ဝူၼ်ႉသုင်သုင် တူၺ်းသုင်သုင်၊ ဝူၼ်ႉယၢဝ်းယၢဝ်း ဝူၼ်ႉၵႆၵႆၼႃႇ။ ပိူၼ်ႈႁႂ်ႈၸႂ်ႁဝ်းၼႆႉ တူၺ်းၵႂႃႇတီႈလိူၼ်တီႈလၢဝ်ပုၼ်ႉ၊ တိၼ်ၼႆႉပႆ တိၼ်ၼႆႉႁႂ်ႈတမ်းၼိူဝ်လိၼ်ဝႃႈ၊ တိၼ်ပႆလိၼ် တႃတူၺ်းလၢဝ်ၼႆဝႃႈ။ ထၢတ်ႈၸႂ်ႁဝ်းၼႆႉ ႁႂ်ႈတူၺ်းသုင်သုင်။ ၵမ်ႇၽႃႇၼႆႉ မိူင်းပိူၼ်ႈႁဵတ်းႁိုဝ် ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ မိူင်းပိူၼ်ႈႁဵတ်းႁိုဝ် ပဵၼ်ၵူၼ်းမၢၵ်ႈၵူၼ်းမီး၊ ပိူၼ်ႈႁဵတ်းႁိုဝ် ပိူၼ်ႈပႆႇၵျႃႉလႃႇႁေၼႃႇ၊ ဝူၼ်ႉလွင်ႈဢၼ်ၶိုၼ်ႈယႂ်ႇမႂ်ႇသုင်ၼၼ်ႉၼႃႇ။ ပေႃးဢမ်ႇပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် ယႃႇပေဝူၼ်ႉ ယႃႇပေလၢတ်ႈ ယႃႇပေႁဵတ်း။ ပေႃးဝူၼ်ႉလႆႈၵေႃႈ ယႃႇပေလၢတ်ႈၼႆႉ၊ ယႃႇပေႁဵတ်း ယႃႇပေလၢတ်ႈ မဵဝ်းဢမ်ႇလီ။ ႁဝ်းလူဝ်ႇႁဵတ်းလွင်ႈလီ ႁဝ်းလူဝ်ႇလၢတ်ႈလွင်ႈလီ ႁဝ်းလူဝ်ႇဝူၼ်ႉလွင်ႈလီ ပုၼ်ႈတႃႇတေလီၵႂႃႇတၢင်းၼႃႈ။ လၢတ်ႈလွင်ႈၽွမ်ႉၵၼ် လၢတ်ႈလွင်ႈႁၵ်ႉၵၼ် ႁဵတ်းၼႄလွင်ႈႁွမ်လွမ်ၽွမ်ႉၵၼ် ႁဵတ်းၼႄလွင်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၽိုၵ်းႁဵတ်း ၽိုၵ်းသၢင်ႈ ၽိုၵ်းဢုပ်ႇ ၽိုၵ်းလၢတ်ႈ။ ပေႃးႁဵတ်းၵႂႃႇ ႁဵတ်းၵႂႃႇ မၼ်းတေၸပ်းဢၵျၢင်ႉတၢင်းယၢမ်ႈၼႃႇ၊ တၢင်းယၢမ်ႈ ဢၼ်ႁဝ်းႁဵတ်းတိၵ်းတိၵ်းၵေႃႈ ၸပ်းတၢင်းယၢမ်ႈ ၸပ်းဢၵျၢင်ႉႁဝ်း ၸပ်းတၢင်းယၢမ်ႈႁဝ်း၊ ပေႃးၸပ်းယၢမ်ႈႁဝ်း မၼ်းၵေႃႈပဵၼ်ၼၼ်ၼႃႇ။ ၵမ်းၼႆႉ သိုပ်ႇထႅင်ႈ တူဝ်ၼပ်ႉသွင်တူဝ်တၢင်းတႂ်ႈၶႃႈ၊ သွင်တူဝ်တၢင်းတႂ်ႈ တၢင်းတႂ်ႈၼႆႉ ၶႃႈတႅမ်ႈဝႆႉ 697 796 လႄႈ 198 891။ ဢၼ်ၼႆႉ တႆးႁဝ်းၵူႈၵေႃႉၵေႃႈ လူဝ်ႇၸႂ်ႉ၊ တႆးႁဝ်းၵူႈၵေႃႉ လူဝ်ႇၸႂ်ႉ။ ယဝ်ႉ ဢမ်ႇၸႂ်ႈဝႃႈတႆးၵူၺ်း၊ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လူဝ်ႇလႆႈၸႂ်ႉၵူႈၵေႃႉ။ ႁဵတ်းသင်လႄႈ လုင်းသြႃႇၼႄႉၼမ်းႁႂ်ႈၸႂ်ႉၵူႈၵေႃႉလႃႇ သွင်ထွင်တူဝ်တၢင်းတႂ်ႈၼႆႉ ၵွပ်ႈပိူဝ်ႈဝႃႈ လုင်းသြႃႇႁူႉတီႈပွင်ႇမၼ်းၼႃႇ ၼႃႇ၊ လုင်းသြႃႇႁူႉတီႈပွင်ႇမၼ်း။ 697 ၼႆႉ ပဵၼ်ၵူၼ်းမေႃဝၢင်းၽႅၼ် ဝၼ်းၶၢင်ႈၼႃႈ ဝၼ်းတၢင်းၼႃႈၼႃႇ၊ ပဵၼ်ၵူၼ်းမေႃဝၢင်းၽႅၼ် ပုၼ်ႈတႃႇဝၼ်းတၢင်းၼႃႈ။ ဢမ်ႇၸႂ်ႈဝႃႈ ႁဵတ်းၵၢင်ၼႂ် ၵိၼ်ၵၢင်ၶမ်ႈ ႁႃၸဝ်ႉၵိၼ်ၶမ်ႈ ႁႃၸဝ်ႉၵိၼ်ၶမ်ႈ ၸိူင်ႉၼၼ်ၼႆႉ ဢမ်ႇၸႂ်ႈ။ လုင်းသြႃႇမႃးပၼ်သူၸဝ်ႈ ႁႂ်ႈသူၸဝ်ႈ ဝူၼ်ႉဝႃႈ 20 ပီတၢင်းၼႃႈ ၼႃႇ၊ 20 ပီတၢင်းၼႃႈ ဝၢင်းၽႅၼ်ဝႆႉလႄႈ၊ 5 ပီတၢင်းၼႃႈ၊ 10 ပီတၢင်းၼႃႈ၊ 20 ပီတၢင်းၼႃႈ။ ပေႃးသူၸဝ်ႈၸႂ်ႉတူဝ်ၼပ်ႉ ဢၼ်လုင်းသြႃႇပၼ် 697 ၼႆႉ သူၸဝ်ႈတေပဵၼ်ၵူၼ်းမေႃဝၢင်းၽႅၼ် ထႅင်ႈ 5 ပီတၢင်းၼႃႈ၊ ထႅင်ႈ 10 ပီတၢင်းၼႃႈ၊ 15 ပီတၢင်းၼႃႈ၊ ထႅင်ႈ 20 ပီတၢင်းၼႃႈ ၼႃႇ။ ၼႂ်းတေႃႇ 20 ပီၼႆႉ ႁဝ်းတေႁၼ် ၽွၼ်းလီမၼ်း သိုဝ်ႈၼႃႈတၼ်းတႃ ဢၼ်ႁဝ်းဝၢင်းၽႅၼ်ဝႆႉ။ မိူၼ်ႁိုဝ်ၼႃႇ မိူၼ်ႁိုဝ် ပေႃးသူၸဝ်ႈၶႂ်ႈႁူႉဝႃႈ တၢင်းၼႃႈၼႆႉ တေပွင်ႇသင်လႃႇၼႆ မိူဝ်ႈၼႆႉ သူၸဝ်ႈထွမ်ႇလၢႆးၵၢၼ်လုင်းသြႃႇၵေႃႈ ဢဝ်မဵတ်ႉမၢၵ်ႇမူင်ႈမၢၵ်ႇလၢင်းၵႂႃႇၽုၵ်ႇဝႆႉတီႈလိၼ်ၼႆႉၼႃႇ၊ ဢဝ်မဵတ်ႉမၢၵ်ႇမူင်ႈၵေႃႈလႆႈ မၢၵ်ႇလၢင်းၵေႃႈလႆႈ ၽုၵ်ႇပဵၼ်ထႅဝ်ဝႆႉလႄႈ လုမ်းလႃးမၼ်းတႃႇသေႇ ပႂ်ႉလူလုမ်းလႃးမၼ်းတႃႇသေႇ။ ပေႃးထႅင်ႈ 3 ပီ သူၸဝ်ႈတေလႆႈၵိၼ်မၢၵ်ႇၼႃႇ၊ ပေႃးထႅင်ႈ 3 ပီၼႆႉ လႆႈၵိၼ်မၢၵ်ႇ၊ ပေႃးထႅင်ႈ 5 ပီၼႆႉ သူၸဝ်ႈပိတ်းၶၢႆလႅဝ်း မၢၵ်ႇမႆႉဢၼ်ၽုၵ်ႇမၼ်းၼႆႉၼႃႇ။ ပေႃးသူၸဝ်ႈသမ်ႉ ႁဵတ်းသင်ၵေႃႈယဝ်ႉ မိူဝ်ႈဝႃးဢမ်ႇႁဵတ်းဝႆႉ မိူဝ်ႈၼႆႉၸင်ႇပဵၼ်ၼႆ၊ မိူဝ်ႈၼႆႉဢမ်ႇႁဵတ်းထႃႈ မိူဝ်းၼႃႈမႃးယိင်ႈၶႅၼ်းၼႃႇ။ သူၸဝ်ႈတိုၼ်ႇလႆႈလႅဝ်း၊ သူၸဝ်ႈတိုၼ်ႇၵၼ်လႃႈ တိုၼ်ႇၵၼ်လႃႈ။ သူၸဝ်ႈယႃႇပေယူႇမဝ်ၵိၼ်မၢင်။ ပေႃးသူၸဝ်ႈၸႂ်ႉတူဝ်ၼပ်ႉ 697 ၼႆႉ ၵၢၼ်ပူၵ်းပွင်ၽဝသူၸဝ်ႈ ထႅင်ႈ 20 ပီတၢင်းၼႃႈၼႆႉ လုင်းသြႃႇႁတ်းတႃႉလၢတ်ႈဝႃႈ သူၸဝ်ႈတေပဵၼ်ၵူၼ်းၵျႃႉလိူဝ်ၼႆႉ ၵူႈပၢႆးပၢႆး။ ဢမ်ႇဝႃႈၵၢၼ်သင်ဢႃႈ ဢမ်ႇဝႃႈၵၢၼ်ၽုၵ်ႇသွမ်ႈ ႁဵတ်းသူၼ်ႁဵတ်းၼႃး လဵင်ႉၵႆႇလဵင်ႉမူလဵင်ႉပႃ ဢမ်ႇဝႃႈႁဵတ်းၵၢၼ်တၢင်းၵႃႉတၢင်းၶၢႆ ဢမ်ႇဝႃႈ ႁဵတ်းလွင်ႈသင် ၵၢၼ်ငၢၼ်းၵူၼ်းႁဝ်း မၼ်းၵေႃႈမီးလၢႆမဵဝ်း လၢတ်ႈဢမ်ႇသဵင်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးသူၸဝ်ႈၸႂ်ႉ 697 ၼႆႉ မေႃပဵၼ် မေႃဝၢင်းၽႅၼ် မေႃဝၢင်းၽႅၼ်ဝႆႉ မေႃဝၢင်းၽႅၼ်ဝႆႉ တၢင်းၼႃႈၼႃႇ။ ပိူၼ်ႈဝႃႈ ဢၼႃႇၶူတ်ႉၼႆႉၼႃႇ ဢၼႃႇၶူတ်ႉၼႆႉၼႃႇ ဢၼႃႇၵၢတ်ႈၼေႃႈ ဢၼႃႇၵၢတ်ႈၼႃႇ ဢၼႃႇၵၢတ်ႈ ပၸ်ႉၸုပၼ်ႇၼႆႉ မိူဝ်ႈလဵဝ် ဢတိတ်ႈၼႆႉ ပူၼ်ႉမႃးယဝ်ႉ။ ဢၼႃႇၵၢတ်ႈၼေႃႈ ဢၼႃႇၵၢတ်ႈတၢင်းၼႃႈၼႆႉ ပိူၼ်ႈဝႃႈၼၼ်ၼႃႇ ၼႃႇ ဢၼႃႇၵၢတ်ႈတၢင်းၼႃႈၼၼ်ႉ ၶႅမ်ႉလႅပ်ႈ။ ပေႃးသူၸဝ်ႈၸႂ်ႉတူဝ်ၼပ်ႉ 697 ၼႆႉ ပဵၼ်ၵူၼ်းဝၢင်းၽႅၼ် ႁဵတ်းၸရၢင်း ႁဵတ်းၸရၢင်း ႁဵတ်းသဵၼ်ႈမၢႆ တႅတ်ႈၼႅတ်ႈ တႅတ်ႈတေႃးလီ တၢင်းႁၵ်ႉၼႃႈႁိူၼ်း ပေႃႈႁၢင်ႉၵေႃႈဢမ်ႇပဵၼ် မႄႈႁၢင်ႉၵေႃႈဢမ်ႇပဵၼ်။ ႁဵတ်းသင်လႄႈဢမ်ႇပဵၼ်ၼႆ ၵွပ်ႈပိူဝ်ႈဝႃႈ 69 ၼၼ်ႉ မီးငိုၼ်းမီးၶမ်း၊ 69 ၼၼ်ႉ တၢင်းၵျေႃႇၸႂ်သိူဝ်းၸႂ် တၢင်းႁၵ်ႉၶႅမ်ႉလႅပ်ႈ ၵူႈပၢႆးပၢႆး။ ၼႃႈႁိူၼ်းဢၼ်လႂ်လႄႈ မီးငိုၼ်းမီးၶမ်းတဵမ်တီႈ တၢင်းႁၵ်ႉတဵမ်တီႈ ယဝ်ႉၵေႃႈ မေႃဝၢင်းၽႅၼ် ႁဵတ်းဝႆႉတၢင်းၼႃႈ ပေႃးၼႆၸိုင် ဢဝ်ၶွၼ်ႉၵႂႃႇထုပ်ႉဢဝ်ၵေႃႈ မၼ်းလႅဝ်လေႃႈ ၼႃႈႁိူၼ်းလင်ၼၼ်ႉ ၼႃႇ။ ၼႃႈႁိူၼ်းလင်ၼၼ်ႉ ဢဝ်ၶွၼ်ႉၵႂႃႇထုပ်ႉၵေႃႈ မၼ်းလႅဝ်လႄႈ။ ပေႃးဝႃႈသူၸဝ်ႈ မိူၼ်ၼင်ႇလုင်းသြႃႇဝႃႈၼႆႉ 697 ၼႆႉ ပွင်ႇဝႃႈ 69 ၼႆႉ မီးငိုၼ်းမီးၶမ်း တၢင်းၵျေႃႇၸႂ်သိူဝ်းၸႂ်ၵေႃႈတဵမ်ပၢၵ်ႇ တၢင်းႁၵ်ႉၵေႃႈတဵမ်ပၢၵ်ႇ ငိုၼ်းၶမ်းၵေႃႈတဵမ်ပၢၵ်ႇၼႃႇ တဵမ်ထူၼ်ႈၼႃႇ ငိုၼ်းၶမ်းၵေႃႈတဵမ်ထူၼ်ႈ တၢင်းႁၵ်ႉၵေႃႈတဵမ်ထူၼ်ႈ ၸႂ်ၵျေႃႇၸႂ်သိူဝ်း ဢုပ်ႇၵၼ်ၶိၵ်ႉၶိၵ်ႉၶွၵ်ႉၶွၵ်ႉ ယုမ်ႉယုမ်ႉၶူဝ်ၶူဝ် သိူဝ်းၼူယူႇၼႂ်းႁေႃၼႂ်းႁိူၼ်းၶဝ် ပေႃးပိူၼ်ႈမႃးႁၼ်ပေႃးၶွႆ 69 ၼႆႉၼႃႇ ၶႅမ်ႉၼႃႇ။ ၵမ်းၼႆႉသမ်ႉ 69 ၼႆႉ မီးငိုၼ်းမီးၶမ်း ၸၢႆႇၵႂႃႇၵေႃႈဢမ်ႇသဵင်ႈ မႃးၶိုၼ်းတိၵ်းတိၵ်း။ ၵွပ်ႈပိူဝ်ႈဝႃႈ 69 ၼႆႉ ပဵၼ်ၵူၼ်းၸႂ်ၵျေႃႇ ၸႂ်ပျေႃႇ ၸႂ်သိူဝ်း။ ထၢတ်ႈၼႃႇ ထၢတ်ႈဢၼ်ၼႂ်းလေႃးၵၼႆႉ ထၢတ်ႈၼႂ်းမိူင်းၵူၼ်းၼႆႉ ထၢတ်ႈပိူၼ်ႈႁွင်ႉဝႃႈ ၽလင်းငၢၼ်းၼႆႉ မၼ်းၵျိူၵ်ႈၵူၼ်းဢၼ်ၵျေႃႇၼႃႇ။ ပေႃးၵေႃႉလႂ်ၵႆႉၶူဝ် ၵႆႉၵျေႃႇ ၵႆႉပျေႃႇ ၵႆႉယုမ်ႉ ၵူၼ်းၵေႃႉၼၼ်ႉလၢပ်ႈလီ။ ပေႃးၵူၼ်းၵေႃႉလႂ်ငဝ်ၸုၼ်းၸုၼ်းၼႆႉၼႃႇ ဢမ်ႇသိူဝ်းဢမ်ႇသွင်ႇ ဢမ်ႇသိူဝ်းဢမ်ႇသွင်ႇ ဢလူဝ်း ၵူၼ်းၵေႃႉၼႆႉၼႆႉ မၼ်းမီးလၢပ်ႈ မၼ်းမီးလၢပ်ႈ။ ၵူၼ်းၵေႃႉလႂ်မီးတၢင်းၵျေႃႇၸႂ် သိူဝ်းၸႂ် တူဝ်ၵျေႃႇၸႂ်ၵျေႃႇ ၵေႃႉၼႆႉလၢပ်ႈလီလိူဝ်ပိူၼ်ႈၼႃႇ ၼႃႇ။ ႁႂ်ႈၵျေႃႇမႃးၼႂ်းႁူဝ်ၸႂ်ဢႃႈ။ ၼႆႉပဵၼ် 69 ၼႃႇ လုင်းသြႃႇဢဝ်မႃးပၼ်သူၸဝ်ႈ 697 ၼႃႇ 697 ၼႃႇ ၶႅမ်ႉတႄႉတႄႉၼႃႇ သိုဝ်ႉၵူႈၵေႃႉၶႃႈ 697 ၼႆႉၼႃႇ 697 ၼႆႉ သိုဝ်ႉၵူႈၵေႃႉ။ ပေႃးသူၸဝ်ႈၶႂ်ႈႁၼ်တၢင်းၼႃႈ တေပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ၼႃႇ။ ထႅင်ႈတၢင်းၼႃႈ ထႅင်ႈ 5 ပီၼႆႉ ၶႃႈတွင်ႈတေပဵၼ်သထေးႁႃႉ လုင်းသြႃႇၼႆ ပဵၼ်ၼႃႇ။ ပေႃးသူၸဝ်ႈသိုဝ်ႉ 697 ပဵၼ်ၼႃႇ ၼႃႇ လၢတ်ႈမိူဝ်ႈၼႆႉဢႃႈ။ ထႅင်ႈ 5 ပီတၢင်းၼႃႈၼႆႉ ၶႃႈတွင်ႈတေပဵၼ်သထေးႁႃႉ လုင်းသြႃႇၼႆ ဢမ်ႇလူဝ်ႇၵႂႃႇၸူးသလႃႇၵႃႈလႂ်တူၺ်းဢႃႈ ဢမ်ႇလူဝ်ႇၸူးပေႇတၢင်ႇၵႃႈလႂ်တူၺ်းဢႃႈ။ သိုဝ်ႉမၢႆၽူင်း 697 ၼႆႉ ၸႂ်ႉလႃႈၼႃႇ။ ထႅင်ႈ 5 ပီၼႆႉ သူၸဝ်ႈ တူဝ်တွၼ်းၵူႈပၢႆးပၢႆး တူဝ်တွၼ်းၵူႈတၢင်းတၢင်းယဝ်ႉ ၶိုၼ်ႈယႂ်ႇမႂ်ႇသုင် ဢၼ်ၼၼ်ႉ မေႃၵႂၢမ်းၶဝ်ဢၼ်ၼၼ်ႉၼႃႇ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ဢၼ်ဝႃႈၼၼ်ႉၼႃႇၼေႃႈ။ ၵမ်းၼႆႉမႃးထႅင်ႈၵူႈ မိူဝ်ႈၵႆႈၼႆႉ 697 ၼႆႉ ၶႅမ်ႉၼႃႇယဝ်ႉၼႆ။ ၵမ်းၼႆႉသမ်ႉ 796 သမ်ႉတေမိူၼ်ႁိုဝ်ၼႆ ၼႃႇ 796 သမ်ႉတေမိူၼ်ႁိုဝ်။ 796 ၼႆႉသမ်ႉ မၼ်းၶႅမ်ႉတၢၼ်ႇ မၼ်းဢမ်ႇၶႅမ်ႉတၢၼ်ႇ 697 ႁဵတ်းလႄႈမၼ်းၶႅမ်ႉတၢၼ်ႇ ၵွပ်ႈပိူဝ်ႈဝႃႈ 7 ၼႆႉ ဢမ်ႇႁူႉဝႃႈတေၵႂႃႇၸပ်းသႂ်ႇသင်။ ယဝ်ႉၵေႃႈ 7 ၼႆႉ ပေႃးပဵၼ် 7 တီႈၼႆႈၼႆႉ ဢၼ်လီမၼ်းတင်း ၶဝ်ၵႆႉပဵၼ်ၵူၼ်းၸၢႆႇငိုၼ်းလူင်ၶႃႈၼႃႇ၊ ၵႆႉၸၢႆႇငိုၼ်းလူင် ပေႃးတူဝ်ၼႆႉၼႆႉ ပေႃးလႆႈၵေႃႈလႆႈၼမ် ၸၢႆႇၵေႃႈၸၢႆႇၼမ် ႁႃၵေႃႈႁႃငိုၼ်းၵျႃႉ ၸၢႆႇၵေႃႈၸၢႆႇၵျႃႉ။ ပေႃးမၼ်းလႆႈမႃး 100,000 မၼ်းၵေႃႈတေၸၢႆႇ 30,000။ ဢလူဝ်း လႆႈၵေႃႈလႆႈၼမ် ၸၢႆႇၵေႃႈၸၢႆႇၼမ် ၼႆၶႃႈ။ ၸဝ်ႈဝႃႈ လုင်းသြႃႇဝႃႈ မၼ်းပဵၼ် 796 ၼၼ်ႉၼႃႇ ဢမ်ႇမိူၼ် 697။ ႁဵတ်းလႄႈ 697 ၼႆႉ ငိုၼ်းယူႇ ၵွပ်ႈပိူဝ်ႈဝႃႈ 79 ၼၼ်ႉ ပဵၼ်ထၢတ်ႈလိၼ် ပိၵ်ႉဝႆႉၽၵ်းတူဢွၵ်ႇမၼ်းၼႃႇ လႄႈမၼ်းဢွၵ်ႇ။ ဢၼ်ပဵၼ် 796 သမ်ႉ ပဵၼ်ထၢတ်ႈလိၼ် မႃးဢွၼ်တၢင်း၊ တူဝ် 6 သမ်ႉ ပဵၼ်ထၢတ်ႈၼမ်ႉ မႃးပႃးဝႆႉတၢင်းၼွၵ်ႈ။ ၵွပ်ႈပိူဝ်ႈၼၼ်လႄႈ မၼ်းတေၸၢႆႇငၢႆႈၼႃႇ။ ပေႃးႁၼ်သင်ၵေႃႈၸၢႆႇငၢႆႈ၊ ၶႂ်ႈၵိၼ်သင်ၵေႃႈ ၵႂႃႇသိုဝ်ႉၵိၼ်ၵမ်းလဵဝ်၊ ၶႂ်ႈလႆႈသင်ၵေႃႈ ၵႂႃႇသိုဝ်ႉဝႆႉၼႃႇ။ မၼ်းပဵၼ် 6 မီးတၢင်းပၢႆ။ ၵွပ်ႈၸိူင်ႉၼၼ်လႄႈ ႁႃငိုၼ်းၵေႃႈၵျႃႉတင်းၵူႈ ႁႃငိုၼ်းၵျႃႉတင်းၵူႈ ႁႃငိုၼ်းၵေႃႈလႆႈၼမ် ၸၢႆႇၵေႃႈၸၢႆႇၼမ်ၼႃႇ ပဵၼ်ၸိူင်ႉၼၼ်ၶႃႈ။ ၵမ်းၼႆႉ ႁဝ်းမႃးသိုပ်ႇတူၺ်းထႅင်ႈ 198 ၼႃႇ။ 198 ဢၼ်ၼႆႉၵေႃႈ ပေႃႈသြႃႇမိူင်းလီ ၼႄႉၼမ်းႁႂ်ႈသူၸဝ်ႈ သိုဝ်ႉၵူႈၵေႃႉ ပေႃးၸႃႉပဵၼ်ၵူၼ်းၸၢႆး ပဵၼ်ပေႃႈႁိူၼ်းၼႆၼႃႇ၊ ပေႃးပဵၼ်ပေႃႈႁိူၼ်း ႁဵတ်းသင်လႄႈ ပဵၵ်ႉၶႅမ်ႉၼႃႇလႃႇၼႆ မၼ်းၶႅမ်ႉၼႃႇၶႃႈ။ ဢၼ်ၼႆႉၼႆႉ 1 ၼႆႉပဵၼ်ထီႉၼိုင်ႈၶႃႈၼေႃႈ၊ 1 ၼႆႉပဵၼ်ထီႉၼိုင်ႈ တၢင်းလၵ်း တၢင်းလႅတ်း တၢင်းႁတ်းႁၢၼ် တူဝ် 1 ၼႆႉပဵၼ်တႃဝၼ်းၶႃႈၼႃႇ၊ မီးတဵမ်ထူၼ်ႈၶႃႈ၊ တၢင်းလၵ်းၵေႃႈတဵမ်ထူၼ်ႈ တၢင်းလႅတ်းၵေႃႈတဵမ်ထူၼ်ႈ ၵေႃႈပေႃးဝႃႈပဵၼ်တႃဝၼ်းၼႃႇၼေႃႈ၊ တႃဝၼ်းမႃးတင်းၼႃႇ 198 ၼႆႉၼႃႇ။ ႁဝ်းမႃးၼပ်ႉတူၺ်းတီႈဢၵျူဝ်းၵွၼ်ႇ။ တူဝ် 8 ၼႆႉပွင်ႇဝႃႈ သထေးၼႃႇ၊ တူဝ် 8 ၼႆႉပွင်ႇဝႃႈ သထေး ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်ၼႃႇ၊ တၢင်းႁတ်းႁၢၼ် တၢင်းလႅတ်းသႅဝ်း ဢမ်ႇၵူဝ်ၽႂ် ၼႆႉပဵၼ်တူဝ် 8။ ပေႃးတူဝ် 8 မႃးၼႆ 8 ၼႆႉသမ်ႉမႃးၺႃး 9၊ 89 98 ပေႃးၼႆၸိုင်ၼႃႇ 9 ၼႆႉသမ်ႉ ပၼ်ၽွၼ်းလီ ယိုၼ်းယၢဝ်း လွင်ႈလႂ်ၵေႃႈယဝ်ႉ မၼ်းပၼ်ၽွၼ်းလီမၼ်း တွၼ်းတူဝ်းလိူဝ်ၵဝ်ႇသၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းလႆႈႁပ်ႉ ဢၼ်လုင်းသြႃႇဝႃႈ 8 ၼႆႉဝႃႈႁိုဝ်ၵေႃႈၼႆ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် ဢၼ်ဝႃႈၼၼ်ႉ ဢဝ်ၵုၼ်းသၢမ်လႆႈလႄႈၼႃႇ။ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်၊ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်၊ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် သၢမ်ပုၼ်ႈၼႃႇ ပွင်မႃးၺႃးၵဝ်ႈ။ ပေႃးဝႃႈၵဝ်ႈၼႆႉၵႂႃႇၸပ်းသႂ်ႇသင်ၼႆ မၼ်းတေပွင်ၶိုၼ်ႈလႆႈသၢမ်ပုၼ်ႈ သၢမ်ပုၼ်ႈၶႃႈ တၢင်းလီၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 98 ၼႆႉ ပဵၼ်ၶုၼ်ႁေႃၶမ်းပိူၼ်ႈၼႃႇ။ ယဝ်ႉမႃးထိုင် 98 ယဝ်ႉ သမ်ႉမႃးထိုင် 91 ၼႃႇ မၼ်းပဵၼ်သွင်ၵူႈဝႆႉၶႃႈၼႃႇ။ 98 ၼႆႉၵမ်းၼိုင်ႈ 91 ၼႆႉၵမ်းၼႃႇၼေႃႈ ဢၢၼ်ႇပဵၼ်သွင်ၵမ်းဝႆႉ။ 91 ၼႆႉသမ်ႉ ၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈၼႃႇ။ ပေႃးႁဝ်းပဵၼ်ၵူၼ်းၶၢႆတၢင်းၶၢႆၼႆႉ ပေႃးပိူၼ်ႈႁူႉၸၵ်းႁဝ်းၼႆ ပိူၼ်ႈမႃးသိုဝ်ႉႁဝ်းၼႃႇ ၼႃႇ ၵွပ်ႈပိူဝ်ႈႁဝ်းပဵၼ်ၵူၼ်းလင်ၼႃႇၼေႃႈ။ ၸိူင်ႉၼၼ်လႄႈ ႁဵတ်းသင်ၵၢၼ်သင်ၵေႃႈယဝ်ႉ မၼ်းမီးသၢႆလႅင်း ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ်။ ပေႃးၸိူင်ႉၼၼ် ၵူၼ်းၸၢႆး ၸႃႉမီးမေး ၵူႈၵေႃႉ ထုၵ်ႇလီၸႂ်ႉ 198 891 ၵူႈၵေႃႉၶႃႈဢေႃႈ။ ပဵၼ်ၽူႈၼမ်း လီတႄႉတႄႉၼႃႇ ပဵၼ်ၽူႈၼမ်းၼႂ်းႁိူၼ်းလင်ၼၼ်ႉ လီထူၼ်ႈ လီတႄႉတႄႉ လီတဵမ်။ ပေႃးဝႃႈပၢၵ်ႇၼႆႉ ပၼ်ၵႃႈႁိုဝ်ၼႆ ပၼ် 90% ၵမ်းလဵဝ်ဢႃႉ ၼႃႇ ၼႃႇ ပၼ် 90 ပၢႆပၢႆၵေႃႈလႆႈ မၼ်းၶႅမ်ႉၼႃႇ။ ပေႃးဝႃႈမႄႈယိင်းၵေႃႉလႂ်လႄႈ ႁၵ်ႉၽူဝ်ၼႃႇ ၶႂ်ႈႁႂ်ႈၽူဝ်ပဵၼ်ၵူၼ်းလၵ်းၵူၼ်းလႅတ်း ၶႂ်ႈႁႂ်ႈၽူဝ်ၼၼ်ႉပဵၼ်ၵူၼ်းမေႃႁႃငိုၼ်း မေႃႁဵတ်းမေႃသၢင်ႈ မေႃၶိုင်မေႃပွင် လွင်ႈမၢၵ်ႈမီးၶိုၼ်ႈယႂ်ႇၼႂ်းႁိူၼ်းၼႃႇ။ ပေႃးဝႃႈမႄႈယိင်းၵေႃႉလႂ်လႆႈယိၼ်းၼႃႇ ႁႂ်ႈထွမ်ႇၵႂၢမ်းလုင်းသြႃႇၼႆႉ ၵႂႃႇသိုဝ်ႉမၢႆၽူင်း 198 891 မႃးပၼ်ၽူဝ်သူၸႂ်ႉလႄႈ။ ၵူၼ်းယိင်းၵေႃႉလႂ်လႆႈယိၼ်းဝႃႈ မီးၽူဝ်ယဝ်ႉၼႃႇ ပေႃးမီးၽူဝ်ယဝ်ႉၼႆ ႁမ်ႉ ၼႂ်းၸႂ်ၼႆႉ ၶႂ်ႈႁႂ်ႈၽူဝ်ၼႆႉပဵၼ်ၵူၼ်းၵျႃႉ ႁႂ်ႈမေႃႁႃငိုၼ်း ႁႂ်ႈမေႃႁႃၶမ်း ႁႂ်ႈပဵၼ်ၵူၼ်းလီ ႁႂ်ႈပဵၼ်ၵူၼ်းလၵ်း ႁႂ်ႈပဵၼ်ၵူၼ်းလႅတ်း ဢႃးလူဝ်း။ ပေႃးၸိူင်ႉၼၼ်ၵေႃႈ ဢဝ်ငိုၼ်းၼႂ်းထူင်ၸဝ်ႈၵဝ်ႇၼၼ်ႉ ၵႂႃႇသိုဝ်ႉ 198 891 မႃးႁဵတ်းပဵၼ်မၢႆၽူင်းၽူဝ်သူလႄႈ။ ပေႃးထႅင်ႈၸိူင်ႉၼႆၵေႃႈ ထႅင်ႈ 3 ပီ သူၸဝ်ႈတေလႆႈၶမ်းႁွႆႈၸွမ်းၶေႃးၸွမ်းၶႅၼ်ဢႃႉ။ ထႅင်ႈ 5 ပီၼႆႉ ၼႂ်းတိူၵ်ႈသူၵေႃႈမီးၶမ်းဢႃႉၼႃႇ။ ထႅင်ႈ 10 ပီၵေႃႈ ပဵၼ်သထေးတၢၼ်ႇတၢၼ်ႇ၊ ထႅင်ႈ 20 ပီၼႆႉ ပဵၼ်သထေးလူင်ဢႃႉ ပဵၼ်ပေႃႈလဵင်ႉပိူၼ်ႈဢႃႉ မႄႈလဵင်ႉပိူၼ်ႈဢႃႉ။ လၢတ်ႈထိုင် 20 ပီ တင်ႈတႄႇ 3 ပီၵႂႃႇတၢင်းၼႃႈ ႁၼ်ဢၵျူဝ်းဢႃႉ။ ႁဵတ်းသင်တွင်ႈပႂ်ႉ 3 ပီၼႆႉ မိူၼ်ၼင်ႇႁဝ်းၽုၵ်ႇတူၼ်ႈမႆႉၼၼ်ႉၼႃႇ ပေႃးႁဝ်းၽုၵ်ႇမၢၵ်ႇလၢင်း မၢၵ်ႇမူင်ႈ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဝၢၼ် 3 ပီၸင်ႇၵွႆႈလႆႈၵိၼ်မၢၵ်ႇ။ တူဝ်ၼပ်ႉၵေႃႈမိူၼ်ၵၼ် ၵွႆးၵွႆး မၼ်းတေႁူႉၸၵ်းႁဝ်းႁေ မၼ်းတေမိုတ်ႈႁဝ်းႁေ မၼ်းတေယုမ်ႇၸႂ်ႁဝ်းႁေ မၼ်းတေၸွႆႈႁဝ်းႁေၼႆ မၼ်းတေႃႇတေႃႇၵေႃႈလႃႈ မၼ်းၵေႃႈ မၼ်းပဵၼ် တူဝ်ၼပ်ႉၵေႃႈမီးၸႂ် မိူၼ်ၼင်ႇၵူၼ်းၵေႃႉၼၼ်ႉၼႃႇ ၼႃႇ။ တူဝ်ၼိုင်ႈပဵၼ်တႃဝၼ်း၊ တူဝ်သွင်ပဵၼ်လိူၼ်၊ တူဝ်သၢမ် ၵႅၼ်ႇၶႅင်ႁႅင်းယႂ်ႇ၊ တူဝ်သီႇ ပဵၼ်သဝ်ႁိူဝ်း၊ တူဝ်ႁႃႈ ပဵၼ်ယသေႉ၊ တူဝ်ႁူၵ်း ပဵၼ်ငိုၼ်း၊ တူဝ်ပႅတ်ႇ ပဵၼ်ၼၵႃး၊ တူဝ်ၸဵတ်း ပဵၼ်ၼၵႃး၊ တူဝ်ပႅတ်ႇ ပဵၼ်ၽီလူး၊ တူဝ်ၵဝ်ႈ ပဵၼ်ဢၼ်ထွတ်ႈဢၼ်မျၢတ်ႈ။ သူၸဝ်ႈထွမ်ႇၸႂ်လႄႈ ပဵၼ်တူဝ်မီးၸီးဝိတ်ႉသၢႆၸႂ်တင်းၼၼ်ႉၼႃႇ ၼႃႇ။ မၼ်းမိူၼ်ၸိူင်ႉမႄႈလိၵ်ႈၼႆႉၼႃႇ၊ မႄႈလိၵ်ႈတႆးၼႆႉ ၵႃႉဝႃႈၵႆႇၼႆႉ ၵႆႇၼႆႉပဵၼ်ၸဝ်ႈၼၼ်ႉ ၵႃႉၼၼ်ႉ မီးၸႂ်ၶႃႈၼၼ်ႉ။ ၵႃႉဝႃႈၵႆႇၼႃႇ ၶႃႉဝႃႈၶႆႇ ဢၼ်ၼၼ်ႉမီးၸႂ်၊ ၶႆႇၼႆႉပဵၼ်မီးၸႂ်။ ငႃႉဝႃႈငူးၼႆႉ ငႃႉၼႆႉမီးၸႂ် ပိူဝ်ႈဝႃႈပဵၼ်တူဝ်ငူးလူး။ ၸႃႉဝႃႈၸၢင်ႉၼႆႉ ၸႃႉၵေႃႈမီးၸႂ် ပဵၼ်ၸၢင်ႉလူး။ သႃႉဝႃႈသႅင် ဢၼ်ၼၼ်ႉမီးၸႂ်။ ပေႃးဝႃႈ သႃႉဝႃႈသိူဝ်ၼႆႉတႄႉ မီးၸႂ် သႃႉၵေႃႈ။ ၺႃႉဝႃႈၺွင်ႇ ဢၼ်ၼၼ်ႉပဵၼ်တူၼ်ႈမႆႉ။ တႃႉဝႃႈတဝ်ႇ တႃႉၼႆႉပဵၼ်တဝ်ႇ မီးၸႂ်ၼႆႉ။ ထႃႉဝႃႈထႆ ဢၼ်ၼၼ်ႉမီးၸႂ်။ ၼႃႉဝႃႈၼူ ဢၼ်ၼၼ်ႉမီးၸႂ်ၼႆႉ။ ပႃႉဝႃႈပႃ ဢၼ်ၼၼ်ႉမီးၸႂ်ၼႆႉ။ ၽႃႉဝႃႈၽိုင်ႈ ဢၼ်ၼၼ်ႉမီးၸႂ်ၼႆႉ။ ၽႃႉမႃႉ မႃႉဝႃႈမႃႉ ဢၼ်ၼၼ်ႉၵေႃႈမီးၸႂ်ၼႆႉ။ တူဝ်လိၵ်ႈတူဝ်လႂ်လႄႈ ပဵၼ်ၵႂၢမ်းပၢၵ်ႇ ပဵၼ်တူဝ်သတ်းတူဝ်ၼၼ်ႉမီးၸႂ်။ တူဝ်ၼပ်ႉၵေႃႈပဵၼ်တႃဝၼ်းၼႆႉၵေႃႈမီးၸႂ်ၼႃႇ။ ပိူၼ်ႈႁွင်ႉဝႃႈ ၶုၼ်လိူၼ်ၶုၼ်ဝၼ်းၼႆႉၼႃႇ။ လိူၼ်ၵေႃႈမီးၸႂ်ဢႃႉၼႃႇ၊ တူဝ်ၼိုင်ႈၵေႃႈမီးၸႂ် တူဝ်သွင်ၵေႃႈမီးၸႂ် လၢႆးပဵၼ်ၸိူင်ႉၼႆၶႃႈဢေႃႈ။ လိၵ်ႈတႆးႁဝ်းၼၼ်ႉ ပေႃးႁဝ်းတူၺ်းတူဝ်လႂ်ပဵၼ်တူဝ်မီးၸႂ်ၼႆ သူၸဝ်ႈၵေႃႈဝႃႈတႄႉလႃႈ။ ၵႃႉဝႃႈၵႆႇ ၵႆႇၵေႃႈမီးၸႂ်လူး၊ ၶႃႉဝႃႈၶႆႇ မီးၸႂ်၊ ငႃႉဝႃႈငူး မီးၸႂ်၊ ၸႃႉဝႃႈၸၢင်ႉ မီးၸႂ်၊ သႃႉဝႃႈသိူဝ် မီးၸႂ်ၼႃႇ။ တူဝ်လႂ်ၵႄႈၵႃႈဝႃႈၵိုၵ်းသတ်းၼၼ်ႉ မီးၸႂ်မူတ်းဢႃႉ။ ပေႃးပဵၼ်ၵႂၢမ်းမၢၼ်ႈၼႆၵေႃႈ ၵႃႉၼႆႉပဵၼ်ၵႃႉၵီး၊ ၵႃႉၵီးၼႆႉပဵၼ်ယႂ်ႇလိူဝ်ပိူၼ်ႈၼေႃႈၼႃႇ၊ ၵႃႉၵီးမၼ်းယႂ်ႇလိူဝ်ပိူၼ်ႈၼေႃႈ။ ၵီးၼႆႉလူး ၵႃႉၵီးၼႆႉ ၵႃႉလူင်ဢႃႉ။ ၶႃႉၶူၺ်းၼႆႉ ၶႃႉၼႆႉ ၶူၺ်းၼႆႉၼႃႇ ပဵၼ်မႃၼၼ်ႉၼႃႇ ၼႃႇ။ ၶူၺ်းၼႆႉပဵၼ်မႃၼႃႇ။ ၵ ၵီႈ ၶ ၶူၺ်း ၵ ငႄႈ ၼႆႉ မီးၸႂ်။ ၵ ၵီႈ ၵ ၶူၺ်း ၵ ငႄႈ ၶ ၵီႈ ၶ လူင်ဢၼ်ၼၼ်ႉ ၶ ၵီႈၼႃႇ။ င မီးၸႂ်၊ ၸ လူင် မီးၸႂ်၊ သ လဵင်ႇ မီးၸႂ်။ ဢၼ်မီးၸႂ်ၼႆႉ ဢၼ်တီႈပဵၼ်တူဝ်သတ်း တူဝ်သတ်းၼၼ်ႉၼႃႇ။ တႆးႁဝ်းၵေႃႈမိူၼ်ၼၼ်ၼႃႇ။ ႁဝ်းမႃးတူၺ်းတူဝ်ၼပ်ႉၵေႃႈ တူၺ်းၶႃႈလႄႈ။ ႁဝ်းၶႃႈလၢတ်ႈၼႄသူၸဝ်ႈ ႁႂ်ႈပွင်ႇၸႅင်ႈလႅင်းၸႂ်ဝႃႈ တူဝ် 8 ပဵၼ်ၽီလူးၼႃႇ၊ တူဝ် 9 ပဵၼ်ၼၵႃး ၵဝ်ႈတူဝ်ၼႃႇ။ ၼႂ်းၵျၢမ်းၶုၼ်သၢင်ၼႆႉ တႅမ်ႈဝႆႉသွင်တီႈၶႃႈ။ တူဝ် 9 ၼႆႉဝႃႈ မိူဝ်ႈၸဝ်ႈလႃးႁူ ၽၢၼ်ႇပဵၼ်ၶုၼ်သၢင်ႁႄလႄႈ လၵ်ႉၵိၼ်ၼမ်ႉၸိုမ်းသႅင်ၼႃႇ။ ၶုၼ်သိၵျႃး ဢဝ်လၵ်ႉၼၢၵ်ႈမၼ်းၸဝ်ႈ ပုင်ႈသႂ်ႇဝႃႈ ႁႂ်ႈတၢႆ။ ၵူၺ်းၵႃႈ ပေႃးၵိၼ်ၼမ်ႉၸိုမ်းသႅင်ဢႃႈ မၼ်းဢမ်ႇတၢႆပွၵ်ႈၶႃႈ။ လႄႈ မၼ်းတၼ်းလႆႈၵိၼ်ၼမ်ႉဢဝ်ၵေႃႈ မၼ်းၵေႃႈဢမ်ႇတၢႆ။ တူဝ်ၶၢတ်ႇပဵၼ်သွင်ပွတ်းၶႃႈ။ ပွတ်းတၢင်းတႂ်ႈၵေႃႈပဵၼ် 8 ဢမ်ႇၸႂ်ႈၶႃႈ၊ ပွတ်းတၢင်းတႂ်ႈၵေႃႈပဵၼ် 9 ပွတ်းတၢင်းၼိူဝ်ပဵၼ် 8။ ၼၼ်ႉၼႆႉ ၼႂ်းပိုၼ်းၶုၼ်သၢင် တႅမ်ႈဝႆႉ လႆႈႁၼ်တီႈၼိုင်ႈ။ ယဝ်ႉၵေႃႈ ထႅင်ႈတီႈသမ်ႉ တႅမ်ႈဝႆႉဝႃႈ 9 ၼႆႉ ဢဝ်ၼၵႃး ၵဝ်ႈတူဝ် မႃးႁဵတ်းဝႆႉၼႃႇ။ ၸိူင်ႉႁိုဝ်ၵေႃႈလီၼႃႇ။ ဢၼ်ၼႆႉပဵၼ် ပိူၼ်ႈႁွင်ႉဝႃႈ သိုၵ်းပိုၼ်းမၼ်းၵူၺ်းၼႃႇ။ ၸင်ႇၼၼ်လႄႈ မၼ်းပဵၼ်ဢၼ်တူဝ်မီးၸႂ်ၶႃႈ။ 8 ၵေႃႈမီးၸႂ်၊ 9 ၵေႃႈမီးၸႂ်၊ 1 ၵေႃႈမီးၸႂ်ၼႃႇ။ 1 ပဵၼ်ၶုၼ်လိူၼ်ၶုၼ်ဝၼ်း၊ 1 ၵေႃႈမီးၸႂ်၊ 2 ၵေႃႈမီးၸႂ်ၼႃႇ။ ပေႃးၸိူင်ႉၼၼ်ၵေႃႈ တူဝ် 8 ပွင်ႇဝႃႈ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်ၼႆႉ မၼ်းပဵၼ်ၽီလူးၶႃႈၼႃႇၼေႃႈ၊ မၼ်းပဵၼ်သထေး။ တူဝ် 9 ၶိုၼ်ႈယႂ်ႇမႂ်ႇသုင်၊ တူဝ် 1 ပဵၼ်တႃဝၼ်း ပဵၼ်ထီႉၼိုင်ႈ ၼႆႉၵေႃႈ ၶႅမ်ႉတႄႉတႄႉ။ ၵေႃႈသိုပ်ႇမႃးထႅင်ႈ 8 9 1 ဢၼ်ၼႆႉ 1 မႃးၵွၼ်ႇ 91 98။ ႁဝ်းမႃးတူၺ်းတူဝ် 1 ၼႆႉ သမ်ႉပွင်ႇဝႃႈ တႃဝၼ်းၼေႃႈ၊ ပၼ်သၢႆလႅင်း ပၼ်ၵူၼ်းႁူႉၸၵ်းငၢႆႈ ပဵၼ်ထီႉၼိုင်ႈ။ ယဝ်ႉတူဝ် 9 သမ်ႉ ပၼ်ၽွၼ်းလီ လွင်ႈၶိုၼ်ႈယႂ်ႇမႂ်ႇသုင်။ တူဝ် 8 သမ်ႉ ပဵၼ်သထေး ပဵၼ်ၵူၼ်းမီးငိုၼ်း ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် ၼႆႉၼႃႇ။ သူၸဝ်ႈ ၸွင်ႇၵျိူၵ်ႈႁိုဝ် တီႈႁဝ်းၶႃႈမႃးတၢင်ႇလၢတ်ႈၼႄသူၸဝ်ႈ။ သင်ဝႃႈသူၸဝ်ႈၵျိူၵ်ႈၵေႃႈ လိူၵ်ႈၸႂ်ႉၼႃႇ၊ ပေႃးၵျိူၵ်ႈၵေႃႈ လိူၵ်ႈၸႂ်ႉ၊ ပေႃးဢမ်ႇၵျိူၵ်ႈၵေႃႈ သုတ်းတီႈဝႃႈ ဢမ်ႇၵျိူၵ်ႈၼႃႇ။ ၼၼ်ႉတႄႉ ယူႇတီႈၸႂ်ၽႂ်ၸႂ်မၼ်းၼႃႇ၊ ၵမ်ၸႂ် ၵမ်ၸႂ်ၼႃႇ။ မိူဝ်ႈၼႆႉၵေႃႈ တေတူၺ်းပဵၼ် ၵၼ်ႇတေႃးၶႃႈ၊ တေတူၺ်းပၼ်မၢႆၽူင်း ဢၼ်ပေႃႈမႄႈထၢမ်မႃးၵွၼ်ႇၼႃႇ။ ၵူတ်းတူဝ်ၼႆႉၼႃႇ။ ၵမ်းၼႆႉ မႃးတူၺ်းပၼ် မၢႆၽူင်း ဢၼ်ပေႃႈမႄႈပီႈၼွင်ႉထၢမ်မႃးၵွၼ်ႇၼေႃႈ။ ၼင်ႈၵႃႈတႂ်ႈၵႃႈၼႆႉတႄႉမႃး။ ၶွပ်ႈၸႂ်ၶႃႈ။ ႁႂ်ႈယူႇလီမီးငိုၼ်းမီးၶမ်းမိူၼ်ၵၼ်ၶႃႈ။ မိူဝ်ႈၵႆႈ သျႄးယဝ်ႉၶႃႈၼႆဝႃႈ ထၢမ်မႃးလုင်းသြႃႇ ၵႆႉၵမ်ႉတၼ်းလႆႈတွပ်ႇၶႃႈၼေႃႈ။ ၵမ်း ဢဝ်ၽတ်ႉလူမ်းမႃးတွင်းၼႆႉၵွၼ်ႇ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ 061 0436 526 ဢၼ်ၼႆႉ ႁႃမႂ်ႇၶႃႈ။ 098 764 5794 ႁႃမႂ်ႇၶႃႈ။ 065 973 ဢမ်ႇႁၼ်ဢဝ်ၶႃႈ ႁႃလၢႆဝႃႈ။ ႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ သႃႇထု သႃႇထုၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ မိူၼ်ၵၼ်ၶႃႈ။ ႁႂ်ႈယူႇလီၵတ်းယဵၼ်ၵူႈၵေႃႉၶႃႈ။ ႁႂ်ႈယူႇလီမီးငိုၼ်းၵူႈၵေႃႉၶႃႈၼေႃႈ။ မိူၼ်ၵၼ်ၶႃႈ။ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ သျႄးယဝ်ႉၶႃႈ ၵေႃႈၶွပ်ႈၶုၼ်းၶႃႈ။ သျႄးၼမ်ၼမ်ၶႃႈၼႃႈ သျႄးၼမ်ၼမ်ၶႃႈ။ ပေႃးသူၸဝ်ႈသျႄးၼမ်ၼမ်ၵေႃႈ တေၶိုၼ်ႈယႂ်ႇမႂ်ႇသုင်ဢႃႈ ၼႃႈ။ ၵေႃႉလဵဝ်ႁဵတ်း မၼ်းဢမ်ႇလႆႈၶႃႈလႃႈ။ တၢင်းၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းလူဝ်ႇႁူမ်ႈၵၼ် တင်းဝၢၼ်ႈတင်းမိူင်း။ ၵူၼ်းၼႂ်းဝၢၼ်ႈႁဝ်းတင်းဝၢၼ်ႈ ႁႂ်ႈပဵၼ်ၵူၼ်းမီးၼမ်ၼမ်၊ ၵူၼ်းၼႂ်းမိူင်းႁဝ်းတင်းမိူင်း ႁႂ်ႈပဵၼ်ၵူၼ်းမီးၼမ်ၼမ် မၼ်းၸင်ႇၵွႆႈၶိုၼ်ႈယႂ်ႇ ၼႃႈ။ ပေႃးၵေႃႉလဵဝ်ၵူၺ်း မၼ်းဢမ်ႇၶိုၼ်ႈယႂ်ႇလႄႈ။ ယွၼ်းၵိၼ်ၼမ်ႉၼဵင်ႈႁႂ်ႈၵွၼ်ႇၼႄႈ၊ တင်ႈဝႆႉၼမ်ႉၼဵင်ႈၶူမ်။ ၶူမ်လီၼႃႇဝႃႈ။ 094 011 38233 ႁႃမႂ်ႇၶႃႈ ႁႃမႂ်ႇၶႃႈ။ 065 445 7699 ႁႃမႂ်ႇၶႃႈ။ 065 445 7699 ႁႃမႂ်ႇၶႃႈၼႃႈ။ 094 682 9435 လႄႈၶႃႈ ၸႂ်ႈလႄႈ။ 099 235 7976 ႁႃမႂ်ႇၶႃႈ။ 094 665 6721 ႁႃမႂ်ႇၶႃႈ။ 099 161 5879 ၸႂ်ႈလႄႈၶႃႈ။ ၸိူင်ႉၼင်ႇလုင်းသြႃႇမႃးတၢင်ႇလၢတ်ႈၼႆႉ ဢမ်ႇပႆႇမီးၵေႃႉ 198 ၵေႃႈဢမ်ႇပႆႇႁၼ် 98 891 ၵေႃႈဢမ်ႇပႆႇႁၼ် 656 ၵေႃႈဢမ်ႇပႆႇႁၼ် 3659 ၼႆႉၵေႃႈဢမ်ႇပႆႇႁၼ်။ မိူဝ်ႈၵူႈပွၵ်ႈၼႆႉ ဢမ်ႇမီးၽႂ်ႁူႉ ဢမ်ႇၸႂ်ႈ မၼ်းဢမ်ႇမီးၽႂ်လၢတ်ႈ လႄႈ သူၸဝ်ႈၵေႃႈ ၺႃးႁင်ၵေႃႈသိုဝ်ႉၼၼ်ႉ ၼႃႇ ၺႃးႁင်ၵေႃႈသိုဝ်ႉၼၼ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃႈသြႃႇမိူင်းလီ မႃးလၢတ်ႈပၼ်သူၸဝ်ႈယဝ်ႉ သူၸဝ်ႈတႅမ်ႈဝႆႉ မၢႆဝႆႉ သျႄးဝႆႉၼႂ်းထူဝ်းရသပ်း ပေႃးသျႄးဝႆႉယဝ်ႉၵေႃႈ ၵႆႉၵႆႉတူၺ်း ၵႆႉၵႆႉထွမ်ႇ ၵႂႃႇသိုဝ်ႉ ဢၼ်တူဝ်မီးငိုၼ်းမၼ်းၸႂ်ႉၼႃႇ ၵႂႃႇသိုဝ်ႉတူဝ်မီးငိုၼ်းၸႂ်ႉ သိုဝ်ႉတူဝ်ဢၼ်မီးငိုၼ်းၼႃႇ သိုဝ်ႉၸႂ်ႉတူဝ်ဢၼ်မီးငိုၼ်း ၼႆႉ ၵမ်း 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 ဢၼ်ၼႆႉ ၵွင်ႈလႄႈလႃႈ။ ႁၢႆပႆလႄႈ။ ပဵၼ်ၸိူင်ႉၼႆ မၼ်းလႅၼ်ႈၵႂႃႇလႅၼ်ႈမႃးၼႆလႄႈၼႆႉ။ ၼႃႇ ႁေႃးတူၺ်းၵၼ်ၼႆၼေႃႈ။ တိုၵ်ႉတေႁေႃးၵႂႃႇၼႆၵေႃႈပဵၼ်ၼႃႇ။ တိုၵ်ႉတေႁွႆးၵေႃႈ ၶိုၼ်ႈၵႂႃႇယဝ်ႉ။ 0949832621 ႁၢမ်းဝႆႉၶႃႈ ႁၢမ်းဝႆႉၶႃႈ။ 0946084388 ႁၢမ်းဝႆႉၶႃႈၼေႃႈ။ 0944897494 ဢၼ်ၼႆႉလီဢေႃႈၶႃႈ ၼႆႉ။ 0947564196 ၸႂ်ႈလႄႈၶႃႈ။ 0947875873 ႁၢမ်းဝႆႉၶႃႈ။ 0812884979 ႁၢမ်းဝႆႉၶႃႈ။ 0660725234 ႁၢမ်းဝႆႉၶႃႈ။ 0620261459 ႁၢမ်းဝႆႉၶႃႈ။ 0947875873 ႁၢမ်းဝႆႉၶႃႈ။ တေလၢတ်ႈၼႄ ဢၼ်ပိူၼ်ႈဝႃႈ ယႃႇပေၸႂ်ႉဢဝ်ၵႂႃႇ လၢတ်ႈၼႄၼႆၵေႃႈ လိုဝ်ႈႁိုဝ် ဢၼ်ၼႂ်း ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼႆႉၼႃႇ မီးႁူၵ်းတူဝ်ၵူၺ်း၊ မီးႁူၵ်းတူဝ်ၼႆႉ ယႃႇပေၸႂ်ႉ။ ပေႃးမီးႁူၵ်းတူဝ်ၼႆႉ ယႃႇပေၸႂ်ႉလႃးလႃးၼႃႇ။ ထွမ်ႇဝႆႉ တႅမ်ႈဝႆႉ တွင်းဝႆႉ။ 12 13 18 ၼႃႇ ၼႂ်းသၢမ်တူဝ်ၼေႃႈ။ 12 13 18 ယႃႇပေၸႂ်ႉၼႃႇ ယႃႇပေၸႂ်ႉ ယႃႇပေၸႂ်ႉလႃးလႃး သၢမ်တူဝ်ၼႃႇ။ 12 13 18 ယႃႇပေၸႂ်ႉၼႃႇ။ ဢၼ်ၼႆႉ လၢတ်ႈၼႄသၢမ်တူဝ်ၼေႃႈ။ ၵမ်းၼႆႉ ထႅင်ႈသၢမ်တူဝ် ထႅင်ႈသၢမ်တူဝ် 27 37 67 ၼႃႇ။ မီးႁူၵ်း ဢၼ်ၼႆႉ မီးႁူၵ်းၵူႈၼၼ်ႉလႄႈၼႃႇ။ မီးႁူၵ်းၵူႈၼႆႉ ႁူၵ်းၵူႈၼႆႉ ယႃႇပေၸႂ်ႉၼႃႇ ႁူၵ်းၵူႈၼႆႉ ယႃႇပေၸႂ်ႉ ဝႄႈႁေ ပေႃးသူၸဝ်ႈ ႁူႉလွင်ႈၸိူင်ႉၼႆၵေႃႈလီဝႃႈ ႁဝ်းတေၵႂႃႇသိုဝ်ႉမႂ်ႇၵေႃႈယဝ်ႉ ဢၼ်ႁဝ်းမီးဝႆႉၵေႃႈယဝ်ႉၼႃႇ ဢၼ်ႁဝ်းမီးဝႆႉၵေႃႈယဝ်ႉ ႁဝ်းတေၵႂႃႇသိုဝ်ႉမႂ်ႇၵေႃႈယဝ်ႉ ပေႃးမၼ်းမီးဢၼ်ပေႃးသြႃႇဝႃႈ ႁူၵ်းၵူႈၼႆႉ ယႃႇပေၸႂ်ႉၼႃႇ။ ၵႃႈၼႆႉ မၼ်းၼႆႉၼႃႇ ပေႃးဝႃႈ ၼႆႉ ဢမ်ႇပေႃးၸၢင်ႈႁေႃးၶႃႈ ဢၼ်သူၸဝ်ႈထၢမ်မႃးၼႆႉ။ မၼ်းလႅၼ်ႈၶိုၼ်ႈၵႂႃႇဝႆးၼႆႉ မၼ်းဢၢၼ်ႇၵေႃႈ ဢမ်ႇပေႃးလႆႈဢၢၼ်ႇၵပ်းဢၢၼ်ႇတၢမ်းၵၼ်။ ပေႃႈသြႃႇၵေႃႈယွၼ်း ၵႃႈၼႆႉၵွၼ်ႇ ပေႃးဝႃႈတၼ်းၼႆ ၵႂႃႇမႃးတူၺ်းထႅင်ႈၼႃႇ။ 092 521 49442 ဢၼ်ၼႆႉႁႃမႂ်ႇၶႃႈ။ 062 059 7263 ဢၼ်ၼႆႉႁႃမႂ်ႇၼႃႇ။ 062 149 6889 ဢၼ်ၼႆႉႁႃမႂ်ႇၼႃႇ။ 097 8999 363 ဢူဝ်ႈ ၵႅမ်ႈၵႅမ်ႈၼေႃႈ ၵႅမ်ႈၵႅမ်ႈၶႃႈ။ လီတႄႉ လီတႄႉတႄႉၶႃႈၼႆႉ လီတႄႉတႄႉၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ် ၽေးၵၢင်ႉယၢၼ်ၵၢင်ႉ၊ ယွၼ်းႁႂ်ႈႁၵ်ႉၵၼ် ယွၼ်းႁႂ်ႈၽွမ်ႉၵၼ် လႄႈ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။